မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၸဝ်ႈၵူႈၸဝ်ႈၶႃႈ။ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ မႃးဢုပ်ႇမႃးလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ် လွင်ႈၽၢႆႇတႆးၶႃႈ လွင်ႈၽၢႆႇတႆးၶႃႈ။ ဢၼ်ၼႆႉ ၽၢႆႇဝႂ်ထီႉၼိုင်ႈ ၽၢႆႇဝႂ်ထီႉၼိုင်ႈၵေႃႈ ပဵၼ်ဝၼ်းဢႃးတိတ်ႉ ၼူၵ်ႉႁုင်ႉၶႃႈၼေႃႈ ၼူၵ်ႉႁုင်ႉ ၼူၵ်ႉႁုင်ႉ ၼူၵ်ႉၵႃလူၼ်ႇ။ ပေႃးၽႂ်ၸၼ်လႆႈ ၽၢႆႇဝႂ်ထီႉၼိုင်ႈ ပွင်ႇဝႃႈ ပီၼႆႉ ၼႂ်းၶၢဝ်းတၢင်း လိူၼ်ထီႉၼိုင်ႈ တေမီးၵၢၼ်လီၼႃႇ တေမီးၼႃႈၵၢၼ်လီ။ ပေႃးဝႃႈလႆႈၵၢၼ်လီၼႆၵေႃႈ လႆႈၵၢၼ်ယႂ်ႇ လႆႈၵၢၼ်ယႂ်ႇၵၢၼ်လူင်။ ပေႃးဝႃႈပွၵ်ႈထီႇၼႆၵေႃႈ ပွၵ်ႈထီႇၼမ်။ ၵူၺ်းၵႃႈ ဝႂ်ထီႉၼိုင်ႈၼႆႉ မီးတင်းဢၼ်ႁၢႆႉၶိုင်ႈၼိုင်ႈ မီးတင်းဢၼ်လီၶိုင်ႈၼိုင်ႈ။ ဢၼ်လီ ၸၢင်ႈလႆႈၶိုၼ်ႈငိုၼ်းလိူၼ် ၸၢင်ႈလႆႈၶိုၼ်ႈယႃႇထူး ၸၢင်ႈလႆႈပဵၼ်ၽူႈဢွၼ်ႁူဝ် ပဵၼ်ၽူႈၼမ်း ၸၢင်ႈလႆႈႁိူၼ်းမႂ်ႇ ယေးမႂ်ႇ တီႈယူႇတီႈသဝ်းမႂ်ႇ လႆႈၼႃႈၵၢၼ်မႂ်ႇ လွင်ႈမႂ်ႇ ဢၼ်ၶိုတ်းၵၢပ်ႈၶိုတ်းပၢၼ် မိူၼ်ၼင်ႇ ၽူင်း ၸိူဝ်းၼႆႉၵေႃႈတေလႆႈ။ ၵူၺ်းၵႃႈ ၽွၼ်းႁၢႆႉၵေႃႈမီးမိူၼ်ၵၼ်။ ၽွၼ်းႁၢႆႉ ပေႃးလႆႈ ၸၼ်လႆႈၽၢႆႇဝႂ်ထီႉၼိုင်ႈၼႆႉ ၵွပ်ႈပိူဝ်ႈဝႃႈပဵၼ်ထၢတ်ႈၾႆး လႆႈဝႆႉသတိ ၵူၼ်းၽိဝ်လမ် ပဵၼ်ယၢၼ်ႇသူႇႁဝ်းၼႆၶႃႈဝႃႈ။ ၵူၼ်းၽိဝ်လမ် ပဵၼ်ယၢၼ်ႇသူႇႁဝ်း။ ၵူၼ်းသင်ၵေႃႈယဝ်ႉ ပေႃးၽိဝ်လမ် ႁဝ်းတေလႆႈဝႆႉသတိ ယႃႇပေႁဵတ်းၵေႃႉၶဝ် ယႃႇပေယုမ်ႇၸႂ်ၶဝ်။ ပေႃးဝႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈ ဝႄႈဢမ်ႇလႆႈ ၵႃႈတေလႆႈႁဵတ်းၵေႃႉဢေႃႈ ပေႃးဝႃႈၼႆၵေႃႈ တေလႆႈဝႆႉသတိ သူပ်းၵႂၢမ်းၶႃႈ တေလႆႈဝႆႉသတိ ဝႆႉသတိဝီႇရိယလီလီ သတိဝီႇရိယလီလီ ယႃႇႁႂ်ႈမီးပၼ်ႁႃ ၸွမ်းၶဝ် ၵူၼ်းၸိူဝ်းၽိဝ်လမ်ၼႆၶႃႈ။ ၵူၼ်းၽိဝ်လမ် ၵူၼ်းဢသၢၵ်ႈယႂ်ႇ ၵူၼ်းဢႃႇယုယႂ်ႇလိူဝ်ႁဝ်း ယူႇတၢင်းၸဵင်ႇႁွင်ႇဝၼ်းဢွၵ်ႇ ယူႇတၢင်းၸဵင်ႇႁွင်ႇဝၼ်းဢွၵ်ႇ။ ပေႃးထၢမ်ဝႃႈ တၢင်းလႂ်မီးၽေးၼႆၵေႃႈ ၸဵင်ႇႁွင်ႇဝၼ်းဢွၵ်ႇမီးၽေး။ ပေႃးထၢမ်ဝႃႈ လႆႈသတိလွင်ႈသင်ၼႆၵေႃႈ လႆႈသတိလွင်ႈၾႆးမႆႈ လႆႈသတိလွင်ႈၾႆးမႆႈ။ ၵွပ်ႈပိူဝ်ႈဝႃႈ တူဝ်ၼိုင်ႈၼႆႉ ပဵၼ်ထၢတ်ႈၾႆး တူဝ်ၼိုင်ႈပဵၼ်ထၢတ်ႈၾႆး ပဵၼ်တႃဝၼ်း ပဵၼ်ထၢတ်ႈၾႆးၶႃႈ။ လႆႈသတိၾႆးမႆႈႁိူၼ်း ၾႆးမႆႈတီႈယူႇ တူၺ်းၽိုၼ်းတူၺ်းၾႆးလီလီ။ ပေႃးတႆႈတဵၼ်းၵေႃႈ တႆႈတဵၼ်းလူႇၽြႃးပဵၼ်ၸဝ်ႈၵေႃႈ သတိဝီႇရိယလီလီ။ ပေႃးပိူၼ်ႈထၢမ်ဝႃႈ ဢၼ်လႂ်ၶဝ်ႈဢမ်ႇထုၵ်ႇၶႃႈ လုင်းသြႃႇ၊ ပေႃးပိူၼ်ႈထၢမ်ၸိူင်ႉၼႆၵေႃႈ ဢၼ်ၶဝ်ႈဢမ်ႇထုၵ်ႇပီၼႆႉ ပဵၼ်သီလမ် ပဵၼ်မေႃႈ ပဵၼ်ဝၢၼ်ႇ ပဵၼ်ၵွၵ်း ပဵၼ်ပုင်း ပဵၼ်ႁႆ ပဵၼ်မွၼ်ႁူဝ် ပဵၼ်မဵဝ်းဢၼ်ၵူမ်ၵူမ်မူၼ်းမူၼ်း မႃးတၢင်းၸဵင်ႇႁွင်ႇဝၼ်းဢွၵ်ႇ ဢၼ်ၼႆႉပိၵ်ႉလၢပ်ႈ။ ပေႃးထၢမ်ဝႃႈ ၼႃႈၵၢၼ်ပဵၼ်ႁိုဝ် ၵေႃႈ ပီၼႆႉလႆႈသတိ တေလႆႈၶၢႆႉတီႈယူႇ လႆႈၶၢႆႉတီႈႁဵတ်းၵၢၼ်။ ပေႃးမီးပၼ်ႁႃ ပေႃးမီးပျႃႇသၼႃႇ တၢင်းပေႃႈလဵင်ႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်ၸၼ်လႆႈ ၽၢႆႉဝႂ်ထီႉၼိုင်ႈ လႆႈသတိ လွင်ႈၽူႈယႂ်ႇၵူၼ်းလူင် လႄႈ လွင်ႈၽိဝ်ၵူၼ်းၽိဝ်လမ် လႆႈသတိ ၼႂ်းႁိူၼ်းၼႂ်းယေး လွင်ႈၽူဝ်လွင်ႈမေး ၼႂ်းႁိူၼ်း ဢမ်ႇထုၵ်ႇဢမ်ႇမႅၼ်ႈၵၼ် ၵႆႉၽိတ်းမေႃးထဵင်ၵၼ်။ ပေႃးမီးၶႅၵ်ႇ ပဵၼ်ၵူၼ်းၸၢႆး ပဵၼ်ၵူၼ်းၽိဝ်လမ် လုၵ်ႉတီႈၵႆပႆတီႈယၢဝ်းမႃး ပေႃးမႃးၼွၼ်းႁဵတ်းၶႅၵ်ႇၵေႃႈ ဝၢႆးသေၶႅၵ်ႇမိူဝ်းၵႂႃႇယဝ်ႉ တေသုၵ်ႉသၵ်ႉ ၼႂ်းႁိူၼ်းၼႂ်းယေး ဢမ်ႇၼၼ်ၵေႃႈ ၶူဝ်းလဵင်းၸၢင်ႈႁၢႆ ပဵၼ်ၸိူင်ႉၼႆၶႃႈ။ ဢၼ်ၼႆႉႁေႃးၸွမ်း ၽၢႆႉဝႂ်ထီႉၼိုင်ႈၶႃႈ။ ၵမ်းၼႆႉ ႁဝ်းမႃးဢၢၼ်ႇ ၽၢႆႉဝႂ်ထီႉသွင်ၶႃႈ။ ၽၢႆႉဝႂ်ထီႉသွင် ၽၢႆႉဝႂ်ထီႉသွင်ၼႆႉ ပဵၼ်ဝၼ်းၸၼ် ပဵၼ်လိူၼ် ၵူၼ်းတႆးၵမ်ႈၽွင်ႈႁွင်ႉဝႃႈ လိူၼ်မူၼ်း၊ ၵမ်ႈၽွင်ႈဝႃႈ ၶုၼ်လိူၼ်၊ ၵမ်ႈၽွင်ႈဝႃႈ ၸဝ်ႈလိူၼ်၊ ႁွင်ႉၽႂ်ႁွင်ႉမၼ်းဢႃႈ ၵေႃႈလိူၼ်ၼၼ်ႉၼႃႇ၊ တီႈပွင်ႇလႆႈလိူၼ်ၼၼ်ႉၼႃႇ။ လိူၼ်လႅင်း လိူၼ်လပ်း လိူၼ်လွင်ႈ လိူၼ်မႂ်ႇ လိူၼ်လွင်ႈ လိူၼ်လႅင်း လိူၼ်လပ်း ၵေႃႈလိူၼ်ၼၼ်ႉၼႃႇ။ တူဝ်သွင်ၵေႃႈၶိုဝ်းလိူၼ်၊ တူဝ်သွင်ၵေႃႈပွင်ႇဝႃႈလိူၼ်။ ပေႃးၽူႈလႂ်ၽႂ်ၸၼ်လႆႈ ၽၢႆႉတူဝ်သွင် ပီၼႆႉ ၼႂ်းလိူၼ် 1 ထိုင် 2 လိူၼ် တင်ႈတႄႇဢဝ်မိူဝ်ႈၼႆႉၵႂႃႇ ၶၢဝ်းတၢင်း 2 လိူၼ် တေလႆႈလူတ်ႉမႂ်ႇ ၵႃးမႂ်ႇ တေလႆႈၵေႃႉႁၵ်ႉမႂ်ႇ တေမီးငိုၼ်းၶဝ်ႈမႃး ၼႃႈတၢင်းဢွၵ်ႇ တေလႆႈငိုၼ်းၼမ်တႄႉတႄႉ တေလႆႈငိုၼ်းလီ ၵျူဝ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵေႃႉႁၵ်ႉၵေႃႈလီ ၼႃႈႁိူၼ်းၵေႃႈလီ မီးတူဝ်ၵျေႃႇ ၸႂ်ၵျေႃႇ တူဝ်ၸႂ်ၵတ်းယဵၼ်သိူဝ်းသႃႇ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉႁူမ်ၸူမ်းတွၼ်ႈ ႁၵ်ႉႁူမ်ၸူမ်းပႅင်း ႁၵ်ႉႁႅင်းပႅင်းယႂ်ႇ ၽႂ်ၽႂ်ၵေႃႈ ၶႂ်ႈႁဵတ်းၵေႃႉ ၶႂ်ႈႁဵတ်းၵေႃႉ ၶႂ်ႈပွင် ၶႂ်ႈႁူမ်ႈ ၶႂ်ႈပဵၼ်ဢူၺ်းလီ ၼႃႈတၢင်းဢွၵ်ႇ လၢပ်ႈလီ ၵႂႃႇႁႃငိုၼ်း ၵႂႃႇၵႃႉၶၢႆ ၵႂႃႇတၢင်းဢွၵ်ႇ ၵႂႃႇထူဝ်းထီႈ ၵႂႃႇတၢင်းဢွၵ်ႇ ၵႂႃႇႁႃၵၢၼ် ၵႂႃႇႁႃငၢၼ်း ၵႂႃႇတၢင်းဢွၵ်ႇ ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇတၢင်းဢွၵ်ႇ ၵႂႃႇဝတ်ႉ ၵႂႃႇဝႃး ၵႂႃႇၶိုၼ်ႈၵၢၼ်ႇၶိုၼ်ႈၵျွင်း လွင်းမွၵ်ႇလွင်းတၢၼ်း ၵႂႃႇႁဵတ်းၵုသူဝ်ႇတၢင်းလီ ၵႂႃႇထၢပ်ႈၵၢမ်ႇထၢပ်ႈမုၼ် ၵႂႃႇလူႇၵႂႃႇတၢၼ်း ၶိုၼ်ႈၵၢၼ်ႇၶိုၼ်ႈၵျွင်း ဝတ်ႉဝႃး ၽႃသိူဝ် ၵျွင်းၵၢၼ်ႇ ႁေႃသႅင်ႁေႃၶမ်း ၸိူဝ်းၼႆႉ ၵႂႃႇတၢင်းဢွၵ်ႇ ၵႂႃႇႁႃငိုၼ်းႁႃၶမ်း ၵႂႃႇႁႃႁိူၼ်းႁႃယေး ႁႃဢုၵ်ႉၸႃႇပႅတ်ႈၸေး ႁႃၵေႃႉႁၵ်ႉၵေႃႉပႅင်း ၸိူဝ်းၼႆႉ ၵႂႃႇတၢင်းဢွၵ်ႇ။ တူဝ်သွင် ပဵၼ်ဝၼ်းၸၼ် ပွင်ႇဝႃႈလိူၼ် မီးႁၢင်ႈၸဝ်ႈၶုၼ်သိူဝ်သွင်တူဝ် ၼင်ႈတူၺ်းဝၢၼ်ႈတူၺ်းမိူင်းယူႇၼႆႉ ပွင်ႇဝႃႈ ၽႂ်လႂ်ၸၼ်လႆႈ လၢပ်ႈလီတႄႉတႄႉ တၢင်းႁၵ်ႉလီတႄႉတႄႉ ၽၢႆႇၵၢၼ်ငိုၼ်းလီတႄႉတႄႉ ၽၢႆႇၵၢၼ်မၢၵ်ႈမီးလီတႄႉတႄႉၶႃႈ။ ပေႃးဝႃႈ ၶႂ်ႈထၢပ်ႈပႃႇရမီႇ ပေႃးၶႂ်ႈထၢပ်ႈပႃႇရမီႇ ႁႂ်ႈမၼ်းလီလိူဝ်ၵဝ်ႇ တူဝ်းတွၼ်းလိူဝ်ၵဝ်ႇ ႁႂ်ႈမၼ်းၵျႃႉလိူဝ်ၵဝ်ႇ ပေႃးၶႂ်ႈထၢပ်ႈပႃႇရမီႇ ၶႂ်ႈထၢပ်ႈၵၢမ်ႇထၢပ်ႈမုၼ် ပေႃးၼႆၵေႃႈ ႁႂ်ႈၵႂႃႇႁဵတ်းသိူဝ်သွင်တူဝ် ႁဵတ်းသိူဝ်လူင်သွင်တူဝ် ႁဵတ်းသိူဝ်ၶၢဝ် ႁဵတ်းဝႆႉတီႈၸဝ်ႈဝၢၼ်ႈၸဝ်ႈမိူင်း ႁဵတ်းဝႆႉတီႈၸဝ်ႈမိူင်း ႁဵတ်းႁႂ်ႈၵႂႃႇလူႇတီႈႁေႃၸဝ်ႈမိူင်း ႁဵတ်းႁၢင်ႈသိူဝ်တူဝ်ယႂ်ႇယႂ်ႇ ၵႂႃႇလူႇဝႆႉတီႈၸဝ်ႈမိူင်း။ ပေႃးႁဵတ်းၸိူင်ႉၼၼ် ပွင်ႇဝႃႈ ထၢပ်ႈၵၢမ်ႇထၢပ်ႈမုၼ် ၵုသူဝ်ႇယႂ်ႇ ၵၢမ်ႇယႂ်ႇ လီတူဝ်းတွၼ်းလိူဝ်ၵဝ်ႇ လီသေဢွၼ်တွၼ်းသေၵဝ်ႇ ၵၢမ်ႇယႂ်ႇ ပႃႇရမီႇယႂ်ႇ ၽုင်းတၼ်းၶူဝ်းယႂ်ႇ ၵၢၼ်မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ၵၢၼ်ငိုၼ်း မီးၼမ်တူဝ်းတွၼ်းတႃႇသေႇ။ ၸဝ်ႈသိူဝ်ၽိူၵ်ႇ ၼႂ်းသိုၵ်းပိုၼ်း တႅမ်ႈဝႆႉဝႃႈ မိူဝ်ႈ 500 ပီပူၼ်ႉမႃး ၸဝ်ႈသိူဝ်ၽိူၵ်ႇ လႆႈၽၢၼ်ႇပဵၼ်ၵူၼ်း မၢဝ်ႇၼုမ်ႇ ဢွၵ်ႇမႃးလၢတ်ႈပေႃႈမႄႈၵူၼ်းမိူင်း ႁႂ်ႈပေႃႈမႄႈၵူၼ်းမိူင်း ၵူႈဝၢၼ်ႈၵူႈမိူင်း ပေႃးပွင်ပဵၼ်လႆႈ သင်ဝႃႈႁဵတ်းလႆႈ ႁႂ်ႈႁဵတ်းႁၢင်ႈၸဝ်ႈသိူဝ်ၽိူၵ်ႇ ၸိူင်ႉၼႆၶႃႈ။ ႁဵတ်းႁၢင်ႈၸဝ်ႈသိူဝ်ၽိူၵ်ႇ ဝႆႉတီႈၸဝ်ႈဝၢၼ်ႈၸဝ်ႈမိူင်း ဝၢၼ်ႈၽႂ်မိူင်းမၼ်း ဝၢၼ်ႈလႂ်ႁဵတ်းဝႆႉ ဝၢၼ်ႈၼၼ်ႉတေ ပၢႆးမၢၵ်ႈမီးလီ ၽၢႆႇၵၢၼ်မၢၵ်ႈမီးလီ ၽၢႆႇၽုၵ်ႇၽၢႆႇသွမ်ႈၵေႃႈလီ လွင်ႈယူႇလီၵိၼ်ဝၢၼ်ၵေႃႈလီ ယဝ်ႉၵေႃႈ ၸဝ်ႈသိူဝ်ၽိူၵ်ႇလၢတ်ႈဝႃႈ ပေႃးႁဵတ်းဝႆႉၸဝ်ႈသိူဝ်ၽိူၵ်ႇ ၵေႃႈၵၢႆႇဝႆႉတီႈၸဝ်ႈမိူင်း ပေႉပယေႃးၵၵူႈမဵဝ်း ဢတၢတ်ႈဢမွင်း မိတ်ႈဝွင်ႉ ဝူဝ်းတွၵ်ႇ ပယေႃးၵ တေႃးသူႇမိၵ်ႉသႃႇ ၽီတုပ်ႉၽီတၢပ်ႇ ၽီၽဵတ်ႇၽိူဝ်ႉတၢင်းလူင် ၸဝ်ႈသိူဝ်ၽိူၵ်ႇ ပေႉမူၼ်းမူတ်း ဢွင်ႇပေႉမူၼ်းမူတ်း ဝႃႈၸိူင်ႉၼႆၶႃႈ။ ၸဝ်ႈသိူဝ်ၽိူၵ်ႇ လႆႈၽၢၼ်ႇပဵၼ်ၵူၼ်းၸၢႆးၼုမ်ႇသေ မႃးဢုပ်ႇပေႃႈမႄႈၵူၼ်းမိူင်း ၵူပ်ႉပေႃႈမႄႈၵူၼ်းမိူင်း ဢၼ်မီးသိၼ်ပႅတ်ႇ မီးသိၼ်မီးထမ်းၶဝ် လႆႈတေႃႉတႆႇၶႆႈၼႄဝႃႈ ၸဝ်ႈသိူဝ်ၽိူၵ်ႇ ၽၢၼ်ႇသၢင်းပဵၼ်ၵူၼ်း ပဵၼ်ၵူၼ်းၸၢႆးၼုမ်ႇ မၢဝ်ႇႁၢႆးႁၢႆး ၵူၼ်းၸၢႆးႁၢင်ႈလီ တူဝ်ၶိင်းသေႇၶျႃႇ တၢင်းၵႂႃႇတၢင်းပႆၵေႃႈလႅတ်းသႅဝ်း လၵ်းလႅမ်သႅမ်ၵႃႈ ႁၢင်ႈၽၢင်လဝ်းလီ တူဝ်ၶိင်းၶိူင်ႇၶမ်ႉ မီးၽၢင်ႁၢင်ႈ မိူၼ်ၵူၼ်းမီးပိင်ႇၺႃႇ တဵမ်တူဝ် ပိင်ႇၺႃႇဢတ်ႉထရသ တဵမ်တူဝ် မေႃလၢတ်ႈမေႃၸႃ မေႃဢုပ်ႇပိူၼ်ႈ မေႃၵပ်းသိုပ်ႇပိူၼ်ႈ မီးလွင်ႈတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ လွင်ႈယဵၼ်ႇငႄႈလီ လႆႈမႃးဢုပ်ႇၵူၼ်းမိူင်း။ ၵူၼ်းမိူင်းထၢမ်ဝႃႈ ၸဝ်ႈလၢၼ်ယူႇမိူင်းလႂ် ၸဝ်ႈလၢၼ်ပဵၼ်လုၵ်ႈလၢၼ်ၽႂ် လုၵ်ႉတၢင်းလႂ်မႃး။ ၸဝ်ႈသိူဝ်ၽိူၵ်ႇလၢတ်ႈဝႃႈ ႁဝ်းၸဝ်ႈပဵၼ်သိူဝ်ၽိူၵ်ႇ ယူႇမိူင်းၶုၼ်သိၵျႃးဢေႃႈ။ ပေႃးႁဝ်းပဵၼ်သိူဝ်သေ မႃးလၢတ်ႈတေႃႇၵူၼ်းၸိုင် ၵူၼ်းတေလႅၼ်ႈပၢႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၸဝ်ႈသိူဝ်ၽိူၵ်ႇ လႆႈၽၢၼ်ႇပဵၼ်မၢဝ်ႇ ၵူၼ်းၸၢႆးၼုမ်ႇသေ မႃးဢုပ်ႇသူၸဝ်ႈ။ ႁဝ်းဢမ်ႇၸႂ်ႈၵူၼ်း ႁဝ်းပဵၼ်သိူဝ်ၽိူၵ်ႇ ၸဝ်ႈသိူဝ်ၽိူၵ်ႇ ဝႃႈၸိူင်ႉၼႆဢေႃႈ။ ႁဵတ်းၼၼ်လႄႈ ၵူၼ်းမိူင်းဝႃႈ မီးတၢင်းလူဝ်ႇၸိူင်ႉႁိုဝ်ၶႃႈ။ ၶဝ်ၸဝ်ႈၵေႃႈလၢတ်ႈဝႃႈ ပေႃးပွင်ပဵၼ်လႆႈ တီႈၸဝ်ႈမိူင်း တီႈလႂ်ၵေႃႈလီ ႁႂ်ႈႁဵတ်းႁၢင်ႈသိူဝ် ႁၢင်ႈလီ ႁၢင်ႈလီဝႆႉတီႈၸဝ်ႈမိူင်း ၵူႈတီႈၵူႈတီႈၼႃႇ။ ႁဵတ်းၸိူင်ႉၼႆ ပေႉလႆႈတေႃႇသူႇ မိၵ်ႉသႃႇ ပယေႃးၵ မိတ်ႈဝွင်ႈ ဢတၢတ်ႈဢမွင်း ပိူၼ်ႈလိၵ်ႈၼၢမ်ႇ ပိူၼ်ႈၵျၢမ်ႇ ပိူၼ်ႈႁဵတ်းဢမ်ႇလီ ၸိူဝ်းၼၼ်ႉ ပေႉလႆႈမူတ်းမူတ်း ပေႉယၢၼ်ႇသူႇၵူႈမဵဝ်း သေဢမ်ႇၵႃး ယူႇၼႂ်းဝၢၼ်ႈၼႂ်းၼႃးၵေႃႈ ၵူၼ်းမိူင်း ႁဵတ်းၵၢၼ်မၢၵ်ႈမီးလီ ၵၢၼ်ၵႃႉၶၢႆလီ ၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင် ၵၢၼ်ၵူႈမဵဝ်းမဵဝ်း ၶိုၼ်ႈယႂ်ႇမႂ်ႇသုင်။ ၽၢႆႇလုၵ်ႈဢွၼ်ႇ ႁဵၼ်းလိၵ်ႈႁဵၼ်းလၢႆးၵေႃႈ ၺၢၼ်ႇလီ ပိၺ်ႇၺႃႇလီ၊ ၽၢႆႇၽုၵ်ႇၽၢႆႇသွမ်ႈၵေႃႈ ၽႃႉၽူၼ်ထုၵ်ႇလီ၊ ၵူၼ်းၵႂႃႇတႃႈၵႂႃႇတၢင်း ၵႂႃႇၵႃႉၵႂႃႇၶၢႆၵေႃႈ ဢမ်ႇမီးၽေးသင် ဝႃႈၸိူင်ႉၼင်ႇၼႆၶႃႈ။ ယင်းမီးထႅင်ႈတင်းၼမ်ၵွၼ်ႇ ဢပုမ်ႇၸဝ်ႈသိူဝ်ၽိူၵ်ႇ ၵူၺ်းၵႃႈ ဢဝ်မႃးတွတ်ႈတႆႇၶႆႈၼႄ ဢိတ်းဢွၼ်ႇဢွတ်း ပွတ်းဢွၼ်ႇဢိတ်းၼိုင်ႈၵူၺ်း။ ဝႃႈတႄႉတႄႉ ပေႃးတေၶႆႈလွင်ႈပိုၼ်းၸဝ်ႈသိူဝ်ၽိူၵ်ႇၵေႃႈ ၶႆႈတင်းဝၼ်းၵေႃႈ ဢမ်ႇမူတ်းလႆႈၶႃႈ။ ဢဝ်ၵႃႈၼႆႉၵွၼ်ႇ တေၵႂႃႇၽၢႆႇဝၼ်းထီႉ 3 ၶႃႈ။ ၽၢႆႇဝၼ်းထီႉ 3 ၶႃႈ။ ၽၢႆႇဝၼ်းထီႉ 3 ပဵၼ်ၽၢႆႇဝၼ်းဢင်းၵၢၼ်း ဝၼ်းဢင်းၵၢၼ်း ယူႇၸဵင်ႇၸၢၼ်းဝၼ်းဢွၵ်ႇ။ ပေႃးဝႃႈၽူႈလႂ်ၽႂ်ၸၼ်လႆႈၽၢႆႇဝၼ်းထီႉ 3 ပီၼႆႉ ၼႂ်းၶၢဝ်းတၢင်း 3 လိူၼ် သင်မီးၵၢၼ်ႁဵတ်းပွႆးၶေႉၶဵင်ႇ ပွႆးၼူၽႆး ပွႆးၶဵင်ႇႁိူဝ်း ပွႆးလဵၼ်ႈႁႅင်း ပွႆးၵူႈမဵဝ်းမဵဝ်းပိူၼ်ႈၼႆ တေမီးလွင်ႈဢွင်ႇပေႉၼိူဝ်ပိူၼ်ႈၼႆၶႃႈဢေႃႈ။ တူဝ်သၢမ် ပွင်ႇဝႃႈ လွင်ႈၶေႉၶဵင်ႇ ဢွင်ႇပေႉၼိူဝ်ပိူၼ်ႈ ယူႇတၢင်းၸဵင်ႇၸၢၼ်းဝၼ်းဢွၵ်ႇ။ သင်ဝႃႈပဵၼ်ၵူၼ်းႁႃၵိၼ်ၼႆၵေႃႈ ပီၼႆႉၵႂႃႇၸဵင်ႇၸၢၼ်းဝၼ်းဢွၵ်ႇ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၽၢႆႇပၢႆးမၢၵ်ႈမီးလီ။ ၵူၺ်းၵႃႈ ဝႃႈၼၼ်သေတႃႉၵေႃႈ ၼႂ်းတူဝ်သၢမ်ၼႆႉ မီးဢၼ်လီၼိုင်ႈၶိုင်ႈ ဢၼ်ႁၢႆႉၼိုင်ႈၶိုင်ႈ မိူၼ်ၵၼ်ၶႃႈ။ ဢၼ်လီၵေႃႈ ႁဵတ်းသင်ၵေႃႈပေႉပိူၼ်ႈ၊ ၵူၺ်းၵႃႈ တေလႆႈၶတ်းၸႂ် တေလႆႈၶတ်းၸႂ်သႂ်ႇႁႅင်း ပႃးၸႂ်ပႃးၶေႃး ဢမ်ႇလိုဝ်ႈဢမ်ႇသဝ်း ႁဵတ်းယူႇတႃႇသေႇ ဢမ်ႇၵိုတ်း ဢမ်ႇလိုဝ်ႈဢမ်ႇသဝ်း ၸင်ႇၵွႆႈပဵၼ်ၽူႈဢွင်ႇပေႉပိူၼ်ႈ။ ပေႃးၼင်ႈသေ ၼွၼ်းသေ ဝူၼ်ႉဢဝ်ၵူၺ်းတႄႉ ဢမ်ႇမီးၽွၼ်းလီတေမႃးထိုင်တူဝ်လႆႈ။ ၵၢၼ်သင်ၵေႃႈယဝ်ႉ ပေႃးႁဝ်းႁဵတ်း ႁဵတ်းထိူင်းၵေႃႈယဝ်ႉ ႁဵတ်းဝႆးၵေႃႈယဝ်ႉ ပေႃးႁဝ်းႁဵတ်းတိၵ်းတိၵ်း လွင်ႈဢွင်ႇပေႉ တေမႃးပဵၼ်ၶွင်ႁဝ်း ဢမ်ႇႁၢင်ႉၶႃႈ။ ၼႂ်းမိူင်း လုမ်ႈၾႃႉလူင်ၼႆႉ ၼႂ်းမိူင်းလေႃးၵၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ၵူၼ်းႁဝ်း မီးၺၢၼ်ႇ မီးပိင်ႇၺႃႇ ၵွပ်ႈပိူဝ်ႈမီးၺၢၼ်ႇ မီးပိင်ႇၺႃႇ ႁပ်ႉႁူႉ လွင်ႈၽိတ်း လွင်ႈထုၵ်ႇလႄႈ သင်ဝႃႈ တူဝ်ၸဝ်ႈၵဝ်ႇ ၶႂ်ႈပဵၼ်ၸိူင်ႉႁိုဝ်ၼႆၵေႃႈ ၸဝ်ႈၵဝ်ႇ လူဝ်ႇလႆႈႁဵတ်းဢဝ်ႁင်းၵူၺ်း။ ပေႃးဝႃႈ ၸဝ်ႈၵဝ်ႇ ၶႂ်ႈမီး ၶႂ်ႈမၢၵ်ႈ ၶႂ်ႈမီး ပိင်ႇၺႃႇမႂ်ႇ ငိုၼ်းၶမ်းမႂ်ႇ တၢင်းလူဝ်ႇဢၼ်မႂ်ႇ ၶႂ်ႈႁႂ်ႈတဵမ်ထူၼ်ႈ ပေႃးၼႆ လိူဝ်သေတူဝ်ၸဝ်ႈၵဝ်ႇႁဵတ်း ဢမ်ႇမီးၽႂ်ႁဵတ်းပၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၸဝ်ႈၵဝ်ႇ ၶိုၼ်းၸွႆႈတူဝ်ၸဝ်ႈၵဝ်ႇ ပဵၼ်လႆႈၵူႈမဵဝ်း ႁဵတ်းလႆႈၵူႈမဵဝ်း ဢွင်ႇၵူႈမဵဝ်း။ ၵူၼ်းၵူႈၵေႃႉ ပေႃးၼင်ႈသေဝူၼ်ႉၵူၺ်း ဢမ်ႇထိုင်တီႈလႆႈ။ ဝူၼ်ႉလႆႈလၢႆလၢႆ ပေႃးဢမ်ႇႁဵတ်းၵေႃႈ ဢမ်ႇမီးၽွၼ်းလီ။ ႁဵတ်းယူႇလႄႈ ပေႃးဢမ်ႇမီးပိင်ႇၺႃႇ ဢမ်ႇမီးသတိဝီႇရိယၼႆၵေႃႈ ၼၢၼ်းထိုင်တီႈ။ ၵွပ်ႈပိူဝ်ႈၸိူင်ႉၼၼ် ႁဵတ်းၵေႃႈလူဝ်ႇႁဵတ်း ယႃႇၵိုတ်းယႃႇလိုဝ်ႈ။ သတိဝီႇရိယ သတိပိင်ႇၺႃႇ လူဝ်ႇလႆႈမီး ယႃႇပေလူင်တူဝ်လိုမ်းၶိင်း လႃးလႃး။ ပေႃးႁဝ်းဢမ်ႇလူင်တူဝ် ဢမ်ႇလိုမ်းၶိင်း မီးသတိဝီႇရိယ မီးၺၢၼ်ႇပိင်ႇၺႃႇ ႁဵတ်းၵႂႃႇတိၵ်းတိၵ်းၸိုင် ဢၼ်ၸဝ်ႈၵဝ်ႇၶႂ်ႈလႆႈၼၼ်ႉ တၵ်းလႆႈမႃးဢမ်ႇႁၢင်ႉ။ ၵူၼ်းၼႆႉ ဢၼ်ဢမ်ႇႁဵတ်းလႆႈ ဢမ်ႇမီးသေမဵဝ်း။ ၵူၼ်းၼႆႉ ဢၼ်ဢမ်ႇပဵၼ်လႆႈ ဢမ်ႇမီးသေမဵဝ်း။ ႁဵတ်းလႆႈၵူႈမဵဝ်း ပဵၼ်လႆႈၵူႈမဵဝ်း။ ၵူၺ်းၵႃႈ လူဝ်ႇလႆႈမီးတၢင်းၶတ်းၸႂ် သႂ်ႇႁႅင်း မီးသတိ ဝီႇရိယ ၺၢၼ်ႇပိင်ႇၺႃႇ သမႃႇထိ ပဵၼ်ၶိူင်ႈၵမ်ႉၸွႆႈ ပၢႆးပိင်ႇၺႃႇ ပၢႆးဝူၼ်ႉ ဢွၵ်းဢေႃၺၢၼ်ႇႁဝ်း ၸႂ်ႉတိုဝ်းၵႂႃႇ တႃႇတေပေႉပိူၼ်ႈ တႃႇတေလႆႈလွင်ႈ ဢၼ်ႁဝ်းလူဝ်ႇၼၼ်ႉ တိုၼ်းလႆႈဢမ်ႇႁၢင်ႉၶႃႈ။ ၵမ်းၼႆႉ ၽၢႆႇဝႂ်ထီႉသီႇၶႃႈ။ ၽၢႆႇဝႂ်ထီႉသီႇ ၽၢႆႇဝႂ်ထီႉသီႇ တူဝ်သီႇ ပဵၼ်ဝၼ်းပုတ်ႉ ယူႇတၢင်းၸၢၼ်းသိုဝ်ႈသိုဝ်ႈ။ ပေႃးဝႃႈ ၸဝ်ႈလႂ် ၽူႈလႂ် ၵေႃႉလႂ်လႄႈ ၸၼ်လႆႈ ၽၢႆႇဝႂ်ထီႉသီႇ ပီၼႆႉ ႁႃၵိၼ်ၼႃႈတၢင်းၸၢၼ်း။ ၼႃႈတၢင်းၸၢၼ်း ပဵၼ်ထၢတ်ႈၼမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈဢွင်ႇမၢၼ် လွင်ႈဢွင်ႇမႅင်ႇၼၼ်ႉ ၶႅမ်ႉတႄႉတႄႉ။ တူဝ်သီႇ ပွင်ႇဝႃႈ ထၢတ်ႈၶမ်း။ ပီၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ ႁဵတ်းသင်ၵေႃႈ ပဵၼ်ငိုၼ်းပဵၼ်ၶမ်း။ ၵၢၼ်ၵႃႉၵၢၼ်ၶၢႆၵေႃႈလီ၊ လွင်ႈႁဵတ်းတၢင်းသၢင်ႈ တေမီးၵူၼ်းတၢင်ႇၶိူဝ်း တၢင်ႇၸၢတ်ႈ ၶဝ်ႈမႃးၵပ်းသိုပ်ႇ ၼႂ်းၵၢၼ်ၵႃႉၶၢႆ ၽၢႆႇပၢႆးမၢၵ်ႈမီး ၵၢၼ်ငၢၼ်း တေၵႂႃႇၵႆပႆယၢဝ်း။ ၼႂ်းတူဝ်သီႇ ပဵၼ်ထၢတ်ႈၼမ်ႉ။ ၼႂ်းလုမ်ႈၾႃႉၵမ်ႇၽႃႇလူင်ၼႆႉ ၼမ်ႉပဵၼ်ဢၼ်ဢွၼ်ႇဢႄလိူဝ်ပိူၼ်ႈ၊ ၼမ်ႉပဵၼ်ဢၼ်ၵတ်းယဵၼ်လီလိူဝ်ပိူၼ်ႈ။ ၵူၺ်းၵႃႈ ၼမ်ႉပေႉပိူၼ်ႈမူတ်းၶႃႈဢေႃႈ။ ဢမ်ႇမီးၽႂ်ပေႉၼမ်ႉလႆႈသေမဵဝ်းၶႃႈ။ ဢမ်ႇဝႃႈတူဝ်ယႂ်ႇ၊ ဢမ်ႇဝႃႈႁႅင်းယႂ်ႇ၊ ဢမ်ႇဝႃႈၺၢၼ်ႇယႂ်ႇ၊ ဢမ်ႇဝႃႈပိင်ႇၺႃႇယႂ်ႇ၊ ဢမ်ႇဝႃႈဢမ်းၼၢတ်ႈယႂ်ႇ၊ ၽႂ်ၵေႃႈဢမ်ႇပေႉၼမ်ႉလႆႈၶႃႈ။ ၼမ်ႉၼႆႉ သမ်ႉပေႃးဝႃႈ ဢွၼ်ႇႁႄပိူၼ်ႈ ၼုမ်ႇၼူၼ်းလိူဝ်ပိူၼ်ႈသေတႃႉၵေႃႈ ၵွပ်ႈပိူဝ်ႈၼမ်ႉလႆယူႇတႃႇသေႇ ပဵၼ်လၢၼ်ႉလၢၼ်ႉပီ ၼမ်ႉလႆဢမ်ႇတွၼ်ႉၵိုတ်းသေပွၵ်ႈၶႃႈ။ ၼမ်ႉၼၼ်ႉ မၼ်းလႆယူႇတႃႇသေႇလႄႈ ႁဵတ်းႁႂ်ႈလွႆလူင် သမ်ႉပေႃးယဵၼ်းပဵၼ်ႁွင်ႈလိုၵ်ႉ ႁိုၵ်းလႃႇၽႃၸၼ် လူင်းပဵၼ်ႁူၺ်ႈ ၼမ်ႉၶူင်း ၼမ်ႉပၢင် ၼမ်ႉတဵင်း ၼမ်ႉမဝ်း ၼမ်ႉတူႈ ၼမ်ႉပွၼ် ၼမ်ႉမႃႉ ၼမ်ႉၵူၵ်း ၼမ်ႉလၢင်း ၼမ်ႉၶိုၼ် လူင်းၵႂႃႇၸူႉၵၼ်ထိုင်ၼမ်ႉပၢင်ႇလၢႆႇ။ ဢၼ်ၼႆႉ တီႈပွင်ႇမၼ်းပွင်ႇဝႃႈ ထၢတ်ႈၼမ်ႉပေႉပိူၼ်ႈမူတ်းၶႃႈဢေႃႈ။ ၵူၼ်းႁဝ်းၼႆႉ ပေႃးၶႂ်ႈပေႉပိူၼ်ႈၵေႃႈ လူဝ်ႇမီးသတိဝီႇရိယ လူဝ်ႇမီးၺၢၼ်ႇပိင်ႇၺႃႇ ၼင်ႈသမႃႇထိ ၼိမ်တူဝ်ၼိမ်ၸႂ် ယၵ်ႉတူၺ်းၼႂ်းတူဝ်ၶၼ်ႇထႃႇ ၵႃႇယတူဝ်ၵဝ်ႇ တူၺ်းၶိုၼ်းတူဝ်ၵဝ်ႇ တူၺ်းၶိုၼ်း ႁႂ်ႈႁူႉၸၵ်းတူဝ်ၵဝ်ႇ တူဝ်ၵဝ်ႇႁဵတ်းဢီႈသင်ယူႇမိူဝ်ႈလဵဝ်ၼႆႉ တူဝ်ၵဝ်ႇၶတ်းၸႂ်လွင်ႈသင်ယူႇမိူဝ်ႈလဵဝ်ၼႆႉ တူဝ်ၵဝ်ႇမီးၼမ်ႉၵတ်ႉပိင်ႇၺႃႇ ဢၼ်ၶႅမ်ႉၶႅမ်ႉၸိူင်ႉႁိုဝ်ၽွင်ႈ တူဝ်ၵဝ်ႇမီးဢၵျၢင်ႉယွၵ်း ဢၵျၢင်ႉဢွၼ်ႇဢႄ ဢၵျၢင်ႉၵူဝ် ဢၵျၢင်ႉဢၼ်ဢမ်ႇၸႂ်ႉလႆႈၼၼ်ႉ မီးဢီႈသင်ၽွင်ႈ ႁႂ်ႈတူၺ်းတူဝ်ၵဝ်ႇႁၼ်ၶိုၼ်းလီလီၵွၼ်ႇ။ ပေႃးတူဝ်ၸဝ်ႈၵဝ်ႇ ႁူႉၸၵ်းတူဝ်ၸဝ်ႈၵဝ်ႇၶိုၼ်းလီလီၵွၼ်ႇ ၸဝ်ႈၵဝ်ႇၶိုၼ်းသင်ႇ တူဝ်ၸဝ်ႈၵဝ်ႇ ၸႂ်ၸဝ်ႈၵဝ်ႇ ႁဵတ်းသၢင်ႈလႆႈ ၵၢၼ်ငၢၼ်း ႁဵတ်းမိူၼ်ၼင်ႇၼမ်ႉ ဢဝ်ၼမ်ႉပဵၼ်တူဝ်တႅၵ်ႈ ၽဝၸၢတ်ႈပၢၼ်ၸဝ်ႈၵဝ်ႇ တေပႆၵႂႃႇၸိူင်ႉႁိုဝ် ဢဝ်ၼမ်ႉပဵၼ်သရႃႇၸဝ်ႈၵဝ်ႇ။ ၼမ်ႉၼႆႉ ဢမ်ႇတွၼ်ႉသႄႉၽႂ် ဢမ်ႇတွၼ်ႉၼႄးၽႂ် ႁဵတ်းပၼ်ၽွၼ်းလီ တူဝ်မီးၸႂ်တင်းသဵင်ႈ တူဝ်မီးၸႂ်တင်းသဵင်ႈ ၵိၼ်ၵေႃႈလႆႈ ဢၢပ်ႇၵေႃႈလႆႈ လၢင်ႉၵေႃႈလႆႈ ၼမ်ႉဢမ်ႇတွၼ်ႉ ဝႃႈၽႂ်တိူဝ်ႉၸႂ်သေၵေႃႉ ၼမ်ႉဢမ်ႇတွၼ်ႉ ႁဵတ်းၽေးတေႃႇၽႂ်သေဢိတ်း။ ပေႃးၸိူင်ႉၼၼ် ၵူၼ်းၵေႃႉၸၼ်လႆႈၽႆႉဝႂ်ထီႉသီႇ လူဝ်ႇလႆႈမိူၼ်ၼမ်ႉ ပေႃးၶႂ်ႈၶိုၼ်ႈယႂ်ႇ ပေႃးၶႂ်ႈမႂ်ႇသုင် ပေႃးၶႂ်ႈမၢၵ်ႈမီး ပေႃးၶႂ်ႈဢွင်ႇမၢၼ် ၼႃႈၵၢၼ်ႁႂ်ႈမိူၼ်ၼမ်ႉ ၸႂ်ယဵၼ်ယဵၼ် ၸႂ်ယၢဝ်းယၢဝ်း ၸႂ်လီလီ ၸႂ်ၵႂၢင်ႈၵႂၢင်ႈ ယႃႇပေသႄႉပိူၼ်ႈ ယႃႇပေၼႄးပိူၼ်ႈ ယႃႇပေဝႃႈႁင်းပိူၼ်ႈ။ ၵူၼ်းႁဝ်းၼႆႉ တႃႇတေပဵၼ်တႆးၵေႃႉလီၵၼ်ၼႆႉ ၸႂ်ႉၶၢဝ်းယၢမ်း ပီပၢႆ 6 လိူၼ် ၸင်ႇၵွႆႈဝႆႉၸႂ်ၵၼ်လႆႈ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးတေႁဵတ်းယၢၼ်ႇသူႇတေႃႇၵၼ် ဢၼ်ၼၼ်ႉ ၸႂ်ႉၶေႃႈၵႂၢမ်း ၶေႃႈလဵဝ်ၵူၺ်းၵေႃႈ ၸဵပ်းၸႂ်ထိုင် လွၼ်ႉလုပ်ႇလွၼ်ႉၵႅၼ် မွၼ်းတပ်းမၢၵ်ႇတပ်းတႂ်ပုၼ်ႉ တူၺ်းၼႃႈၵၼ်ၵေႃႈဢမ်ႇလႆႈ ယိၼ်းၸိုဝ်ႈၵၼ်ၵေႃႈ သမ်ႉပေႃးလီၸင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၼႆႉ လူဝ်ႇလႆႈမေႃလၢတ်ႈႁႂ်ႈပိူၼ်ႈႁၵ်ႉ လူဝ်ႇလႆႈမေႃႁဵတ်းႁႂ်ႈပိူၼ်ႈႁၵ်ႉ။ သိုပ်ႇဝႂ်ၽၢႆႉထီႉ ဝႂ်ၽၢႆႉထီႉႁႃႈၶႃႈ။ ဢေႃႈ ဝႂ်ၽၢႆႉထီႉႁႃႈ ၽၢႆႉဝႂ်ထီႉႁႃႈၶႃႈ ၽၢႆႉဝႂ်ထီႉႁႃႈ။ ဝႂ်ထီႉသီႇ ပွင်ႇဝႃႈထၢတ်ႈၼမ်ႉ ပွင်ႇဝႃႈလွင်ႈမေႃလၢတ်ႈမေႃၸႃ ပွင်ႇဝႃႈလွင်ႈမေႃဝႆႉၸႂ် ႁႂ်ႈမေႃတူၺ်းၶိုၼ်းတူဝ်ၸဝ်ႈၵဝ်ႇ ႁႂ်ႈတၢင်းၶႂ်ႈပဵၼ် ၶႂ်ႈမီး ၶႂ်ႈႁဵတ်း ၶႂ်ႈသၢင်ႈၼၼ်ႉ ႁႂ်ႈယိူင်းဢၢၼ်းမိူၼ်ၼင်ႇၼမ်ႉ။ ၼႂ်းမိူင်းလုမ်ႈၾႃႉ ၼႂ်းၵမ်ႇၽႃႇလေႃးၵလူင်ၼႆႉ သမ်ႉပေႃးဝႃႈၼမ်ႉဢူၼ်ႈဢွၼ်ႇလိူဝ်ပိူၼ်ႈၼႆသေတႃႉၵေႃႈ ဢမ်ႇမီးသင်ပေႉၼမ်ႉလႆႈသေမဵဝ်းၶႃႈ။ ၼမ်ႉပေႉပိူၼ်ႈမူတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးလႆႈၽၢႆႉဝႂ်ထီႉသီႇၵေႃႈ ပဵၼ်ထၢတ်ႈထွင်း ပဵၼ်ထၢတ်ႈၶမ်းၶႃႈၼေႃႈ ပဵၼ်ထၢတ်ႈၶမ်းၶႃႈ။ ႁွတ်ႈမႃးဝႂ်ထီႉႁႃႈ ပဵၼ်တူဝ်ႁႃႈ ယူႇတၢင်းတူၵ်း ၼႃႈမိူင်းတၢင်းတူၵ်း။ သင်ၽူႈလႂ်ၽႂ်လႆႈၽၢႆႉဝႂ်ထီႉႁႃႈ ၼႂ်းဝႂ်ထီႉႁႃႈ တီႈပွင်ႇမၼ်း ပွင်ႇဝႃႈ မီးသတိ ပဵၼ်ၽူႈမီးသတိ။ ၵူၼ်းပေႃးမီးသတိ ပိူၼ်ႈၵႆႉဝႃႈ ဢမ်ႇလူင်ဢမ်ႇလိုမ်းၼႃႇ သတိၼႆႉၼႃႇ။ ၵႂႃႇၼႃႈႁႂ်ႈလူလင် ၶူဝ်းသင်တူၵ်းႁူႉငၢႆႈၼႃႇ။ တီႈပွင်ႇတူဝ်ႁႃႈ ၵႂႃႇၼႃႈႁႂ်ႈတူၺ်းလင် ၶူဝ်းသင်တူၵ်းၶိုၼ်းလႆႈ။ ၵွပ်ႈပိူဝ်ႈ ပေႃးႁဝ်းၼင်ႈႁႂ်ႈလုၵ်ႉၵႂႃႇ ႁဝ်းၵေႃႈလူဝ်ႇတူၺ်းၶိုၼ်းတၢင်းလင်။ ပေႃးၶူဝ်းႁဝ်းဢီႈသင်တူၵ်း ႁဝ်းတေလႆႈလႆႈၶိုၼ်း ႁၼ်ၶိုၼ်း ၵဵပ်းဝႆႉၶိုၼ်း။ တီႈပွင်ႇတူဝ်ႁႃႈ ပွင်ႇဝႃႈမီးသတိ ဢမ်ႇလူင်ဢမ်ႇလိုမ်း။ ၼႃႈမိူင်းတၢင်းတူၵ်း ပေႃးၵႂႃႇႁႃၵိၼ်ႁႃယမ်ႉ ပွင်ႇဝႃႈ မီးတႆးၵေႃႉလီၸွႆႈထႅမ် မီးသြႃႇသမႃးလီ မီးၵူၼ်းမီးတၢင်းႁူႉ ဢမ်ႇၼၼ်ၵေႃႈ မီးတႆးၵေႃႉလီ မီးၵေႃႉႁၵ်ႉ ပႂ်ႉယူႇၼႃႈတၢင်းတူၵ်း မီးၸူႉမီးၸူဝ်း ယူႇၼႃႈတၢင်းတူၵ်း မီးသြႃႇသမႃး ယူႇၼႃႈတၢင်းတူၵ်း မီးတႆးၵေႃႉလီ ယူႇတၢင်းတူၵ်း ဢမ်ႇၼၼ် မီးၽြႃးမျၢတ်ႈ ဢၼ်တေမီးၽုင်းတၼ်းၶူဝ်းယႂ်ႇ ၵူၼ်းၵႂႃႇလူႇၵႂႃႇဝႆႈၼမ် ႁဵတ်းလႄႈမီးၼႃႈတၢင်းတူၵ်း။ ဢမ်ႇၼၼ်ၵေႃႈ ပီၼႆႉ ႁဝ်းတေလႆႈတႆးၵေႃႉမႂ်ႇ တီႈပွင်ႇတူဝ်ႁႃႈၼႆႉ ပွင်ႇဝႃႈ တႆးၵေႃႉမႂ်ႇ တႆးၵေႃႉၵဝ်ႇ။ သင်ဝႃႈတႆးၵေႃႉၽၢတ်ႇၵၼ်ၵႂႃႇႁိုင်ၼႃႇ ဢမ်ႇႁၼ်ၵၼ်ၼႆၵေႃႈ ပီၼႆႉတေၶိုၼ်းႁၼ်ၵၼ်။ ဢမ်ႇၼၼ်ၵေႃႈ တေလႆႈဢမူၺ်ႇ ဢမူၺ်ႇၵူၼ်းထဝ်ႈ မိူၼ်ၼင်ႇ ၵူၼ်းထဝ်ႈ တေၸႅၵ်ႇပၼ် တီႈသူၼ် တီႈၼႃး ဝူဝ်း ၵႂၢႆး ဢုၵ်ႉၸႃႇပိတ်ႉၸေး ငိုၼ်းၶမ်း ၶူဝ်းၵဝ်ႇၶူဝ်းမွၼ် ၸိူဝ်းၼႆႉၵေႃႈ ပွင်ႇဝႃႈတူဝ်ႁႃႈ။ တူဝ်ႁႃႈ ပွင်ႇဝႃႈ တႆးၵေႃႉ ၸိုဝ်ႈသဵင် ၽူႈယိင်း သြႃႇသမႃး ဢမ်ႇၼၼ်ၵေႃႈ ၵူၼ်းမီးပိၺ်ႇၺႃႇ ၵူၼ်းမီးပိၺ်ႇၺႃႇ။ ပေႃးႁဵတ်းၵေႃႈ ၵူၼ်းမီးပိၺ်ႇၺႃႇ တေလႆႈၵႂႃႇသဵၼ်ႈတၢင်းမၢၼ်ႇမႅၼ်ႈ။ ၵႂၢမ်းတႆးပိူၼ်ႈဝႃႈ ႁဵတ်းၵေႃႈ ၵူၼ်းဢမ်ႇႁူႉ ပႃးၵၼ်လူႉပဵၼ်ၸုမ်း၊ ႁဵတ်းၵေႃႈ ၵူၼ်းဢမ်ႇႁၼ် ပႃးၵၼ်တၼ်ပဵၼ်မူႇ။ ပေႃးႁဵတ်းၵေႃႈ ပၼ်ႇတိတ ပိၺ်ႇၺႃႇသိ ၶဝ်ၸဝ်ႈ ႁဝ်းတေလႆႈပိၺ်ႇၺႃႇ ႁဝ်းတေလႆႈတၢင်းႁူႉ။ ဝၼ်းမိူဝ်းၼႃႈၼႆႉ ပေႃးႁဝ်းႁဵတ်းၵေႃႉၽႂ် ၼႂ်းၶၢဝ်းတၢင်း 5 ပီ ႁဝ်းတေမိူၼ်ၼၼ်ၶႃႈ။ ၼႂ်းၶၢဝ်းတၢင်း 5 ပီ ပေႃးပိူၼ်ႈထၢမ်ဝႃႈ ထႅင်ႈ 5 ပီ ၶႃႈတေပဵၼ်ၸိူင်ႉႁိုဝ်၊ ပေႃးပိူၼ်ႈထၢမ်ဝႃႈ ထႅင်ႈ 5 ပီ ၶႃႈတေပဵၼ်ၸိူင်ႉႁိုဝ်၊ ၵႂၢမ်းတွပ်ႇ ၶေႃႈၵႂၢမ်းတွပ်ႇ ၶေႃႈတွပ်ႇမၼ်းၵေႃႈ ပွင်ႇဝႃႈ သွင်မဵဝ်းၵူၺ်း။ သူႁဵတ်းၵေႃႉၵူၼ်းၸိူင်ႉႁိုဝ် ၼႂ်းၶၢဝ်းတၢင်း 5 ပီၼႆႉ သူၵေႃႈတေပဵၼ်ၸိူင်ႉၼၼ်ၵူၺ်း။ ပေႃးသူယူႇၸွမ်းသထေး ၵူၼ်းမေႃၵႃႉမေႃၶၢႆ မေႃႁႃငိုၼ်းႁႃၶမ်း မေႃၵျၢမ်ႇမေႃပွင်ၵေႃႈ သူတေပဵၼ်သထေး မေႃၵႃႉမေႃၶၢႆ မေႃၵျၢမ်ႇမေႃပွင်။ ပေႃးသူႁဵတ်းၵေႃႉတမ်ႇငႃးမူးသိူဝ်းၵေႃႈ ၼႂ်းၶၢဝ်းတၢင်း 5 ပီ သူၵေႃႈတေပဵၼ်တမ်ႇငႃးမူးသိူဝ်း။ ပေႃးသူႁဵတ်းၵေႃႉဢၼ်လႂ် ၵေႃႈတေပဵၼ်ဢၼ်ၼၼ်ႉ။ သင်ဝႃႈသူဢမ်ႇႁဵတ်းၵေႃႉၽႂ် သူတူၺ်းပပ်ႉလိၵ်ႈ ၶႅမ်ႉၶႅမ်ႉပပ်ႉၼိုင်ႈ၊ ပေႃးသူတူၺ်းတိၵ်းတိၵ်း ၶၢဝ်းတၢင်း 5 ပီ သူတေမိူၼ်ၼႂ်းပပ်ႉလိၵ်ႈၼၼ်ႉ တေပဵၼ်ၵူၼ်းမီးတၢင်းႁူႉတဵမ်တူဝ်။ တေပဵၼ်ၵူၼ်းမီးတၢင်းႁူႉတဵမ်တူဝ်ၶႃႈ။ ထႅင်ႈ 5 ပီ တေပဵၼ်ၸိူင်ႉႁိုဝ်။ ပေႃးထၢမ်ဝႃႈၸိူင်ႉၼၼ် ႁဝ်းၶႂ်ႈပဵၼ်သင် ႁဝ်းၵေႃႈလူဝ်ႇႁဵတ်း။ ယႃႇၵိုတ်းယႃႇလိုဝ်ႈ၊ ယႃႇပေၵိုတ်း၊ ထိူင်းၵေႃႈယဝ်ႉ ဝႆးၵေႃႈယဝ်ႉ ႁႂ်ႈသိုပ်ႇႁဵတ်းတိၵ်းတိၵ်း ဢၼ်ႁဝ်းၶႂ်ႈႁဵတ်းၼၼ်ႉ။ ပေႃးႁဝ်းသိုပ်ႇႁဵတ်းတိၵ်းတိၵ်း ႁဝ်းၵေႃႈတေပဵၼ်ၸိူင်ႉၼၼ်၊ ႁဝ်းၵေႃႈတေလႆႈၸိူင်ႉၼၼ်။ ႁဝ်းၶႂ်ႈလႆႈသင် ႁဝ်းလူဝ်ႇဝူၼ်ႉလွင်ႈၼၼ်ႉ၊ ႁဝ်းလူဝ်ႇၵျၢမ်ႇလွင်ႈၼၼ်ႉ၊ ႁဝ်းလူဝ်ႇၶိုင်လွင်ႈၼၼ်ႉ၊ ႁဝ်းလူဝ်ႇပွင်လွင်ႈၼၼ်ႉ။ ဢၼ်ႁဝ်းၶႂ်ႈလႆႈၼၼ်ႉ တၢင်းလူဝ်ႇႁဝ်းမီးသင်၊ တၢင်းယိူင်းဢၢၼ်းႁဝ်းမီးသင် ႁဝ်းၵေႃႈလူဝ်ႇတူၺ်း။ ဢၼ်ႁဝ်းၶႂ်ႈလႆႈ ႁဝ်းၵေႃႈမၼ်ႈဢူၵ်းမၼ်ႈၸႂ် ၶတ်းၸႂ်သႂ်ႇႁႅင်း ႁဵတ်းတိၵ်းတိၵ်း တိုၼ်းတေလႆႈ။ မိူၼ်ၼင်ႇဝႃႈ တၢင်းလူဝ်ႇႁဝ်းမီးသင်ၵေႃႈ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တၢင်းမုင်ႈမွင်းၵေႃႈဢမ်ႇမိူၼ်ၵၼ်၊ တၢင်းယိူင်းဢၢၼ်းမုင်ႈမွင်းၵေႃႈဢမ်ႇမိူၼ်ၵၼ်။ ယိူင်းမၢႆ ဢၼ်မီးဝႆႉ ဢၼ်ဢဵတ်းဢၢၼ်းဝႆႉၵေႃႈ ဢမ်ႇမိူၼ်ၵၼ်။ ပေႃးထၢမ်ဝႃႈ ထႅင်ႈ 5 ပီ တေပဵၼ်ၸိူင်ႉႁိုဝ်ၼႆ ၶေႃႈၵႂၢမ်းတွပ်ႇၵေႃႈ မိူၼ်သွင်ၶေႃႈၼႆၶႃႈ။ ၶေႃႈထီႉၼိုင်ႈ ပေႃးသူဢၢၼ်ႇလိၵ်ႈပၵ်းလႂ် ၶၢဝ်းတၢင်း 5 ပီ သူဢၢၼ်ႇတိၵ်းတိၵ်း ထႅင်ႈ 5 ပီ သူၵေႃႈတေလၵ်းလႅမ် တဵမ်ထူၼ်ႈ မိူၼ်ၼင်ႇပပ်ႉလိၵ်ႈၶႃႈ။ ပေႃးသူႁဵတ်းၵေႃႉၵူၼ်းၸိူင်ႉႁိုဝ်ၼႆၵေႃႈ သူတေပဵၼ်ၵူၼ်းၸိူင်ႉၼၼ်ၵႂႃႇ။ ပိူၼ်ႈဝႃႈ ၵူၼ်းႁဵတ်းၶၢႆပႃၼဝ်ႈၼႆႉ ၵူၼ်းႁဵတ်းၶၢႆပႃၼဝ်ႈၼႆႉ မိူဝ်ႈဝၼ်းႁဝ်းၵႂႃႇပဵၼ်ၵူၼ်းႁဵတ်းၶၢႆပႃၼဝ်ႈ ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 ဝၼ်းထီႉ 6 ဝၼ်းထီႉ 7 ၼႆႉ မဵၼ်ပႃၼဝ်ႈၵူႈဝၼ်း ၵူႈဝၼ်းၶႃႈ။ ၶၢဝ်းတၢင်း 7 ဝၼ်းၼႆႉ မဵၼ်ပႃၼဝ်ႈ။ ၵူၺ်းၵႃႈ ပေႃးႁဝ်းယူႇၼႂ်းပႃၼဝ်ႈၼၼ်ႉ ၵူႈဝၼ်း ၵူႈဝၼ်း ၶၢဝ်းတၢင်း 5 ပီ ႁဝ်းၶႃႈတေမိုတ်ႈဢၢႆပႃၼဝ်ႈ ဢမ်ႇမဵၼ်ဢၢႆပႃၼဝ်ႈၶႃႈ။ ႁဝ်းၵေႃႈတေပဵၼ်ၵူၼ်းမီးဢၢႆပႃၼဝ်ႈ ယူႇတဵမ်တူဝ်ဝႆႉၸိူင်ႉၼၼ်ၵူၺ်း။ ႁဝ်းၵေႃႈဢမ်ႇႁူႉဝႃႈ ပႃၼဝ်ႈမဵၼ်ယဝ်ႉ။ ပေႃးႁဝ်းၵႂႃႇၼႂ်းသူၼ်မွၵ်ႇႁွမ်ႁွမ် ပေႃးႁဝ်းၵႂႃႇယူႇၼႂ်းသူၼ်မွၵ်ႇႁွမ်ႁွမ် ဝၼ်းထီႉ 1 ဝၼ်းထီႉ 2 ဝၼ်းထီႉ 3 ဝၼ်းထီႉ 4 ဝၼ်းထီႉ 5 ထီႉ 6 ထီႉ 7 ႁဝ်းတေလႆႈဢၢႆမွၵ်ႇႁွမ် ဢူၵ်းႁွမ်ၸႂ် ႁွမ်ဢူၵ်းႁွမ်ၸႂ် ၸိုၼ်ႈဢူၵ်းၸိုၼ်ႈၸႂ် ပၢင်ႇဢူၵ်းပၢင်ႇၸႂ် ဢၢႆမွၵ်ႇႁွမ်ၼၼ်ႉ ၸႂ်ၵေႃႈၵျေႃႇ ထူၺ်ႈၸႂ်ၵေႃႈႁွမ် ဢၢႆလူမ်းထုတ်ႇသုတ်ႇၵေႃႈႁွမ်။ ၵူၺ်းၵႃႈ ပေႃးၵႂႃႇယူႇႁိုင်ႁိုင်မႃး ပေႃးၵႂႃႇယူႇၼႂ်းသူၼ်မွၵ်ႇၼၼ်ႉ 5 ပီ ဢၢႆႁွမ်မွၵ်ႇႁဝ်းၵေႃႈဢမ်ႇယိၼ်းဢႃႈ။ ၵွပ်ႈပိူဝ်ႈႁဝ်းၵေႃႈ ပဵၼ်ၵူၼ်းဢၼ်မီးဢၢႆႁွမ်မိူၼ်မွၵ်ႇၼၼ်ႉ။ ဢၼ်ၼႆႉပဵၼ်ၵႂၢမ်းသွၼ်ၵူၼ်းႁဝ်းဝႃႈ ထႅင်ႈ 5 ပီ ၶႃႈတေပဵၼ်ၸိူင်ႉႁိုဝ်။ ၵႂၢမ်းတွပ်ႇမၼ်းၵေႃႈ မိူၼ်ၼင်ႇၶႃႈလၢတ်ႈၼႆႉ။ ပေႃးၵႂႃႇယူႇၼႂ်းသူၼ်မွၵ်ႇႁွမ် ၶၢဝ်းတၢင်း 5 ပီ ႁဝ်းၵေႃႈတေပဵၼ်ဢၢႆမွၵ်ႇႁွမ် ပဵၼ်ၵူၼ်းဢၢႆႁွမ် မိူၼ်မွၵ်ႇၼၼ်ႉၵႂႃႇ။ ပေႃးႁဝ်းၵႂႃႇယူႇၼႂ်းၵူၺ်ပႃၼဝ်ႈ ပႃၼဝ်ႈၼေႃႈ ပေႃးထႅင်ႈ 5 ပီၼႆ ဢၢႆပႃၼဝ်ႈၵေႃႈ ႁဝ်းၵေႃႈလႆႈပဵၼ်ပႃၼဝ်ႈၵႂႃႇ ၵူၼ်းယူႇၼႂ်းပႃၼဝ်ႈၼၼ်ႉၶႃႈယဝ်ႉ။ ပေႃးလၢတ်ႈထႅင်ႈၶေႃႈၼိုင်ႈၵေႃႈ ပေႃးဝႃႈႁဵတ်းတမ်ႇငႃႇမူးသိူဝ်း 5 ပီၼႆၵေႃႈ ႁဝ်းၵေႃႈတေလႆႈပိင်ႇၺႃႇတမ်ႇငႃႇမူးသိူဝ်းၵႂႃႇ။ ၶၢဝ်းတၢင်း 5 ပီၼၼ်ႉ ႁဝ်းၵေႃႈပဵၼ်တမ်ႇငႃႇမူးသိူဝ်းတဵမ်တူဝ်ၶႃႈယဝ်ႉ။ ပေႃးႁဝ်းႁဵတ်းၵေႃႉၵူၼ်းမီးပၺ်ႇၺႃႇ ၵူၼ်းမီးတၢင်းႁူႉ ပေႃးႁဝ်းႁဵတ်းၵေႃႉၵူၼ်းလီ ၵူၼ်းလၵ်းလႅမ် ၵူၼ်းဢၼ်မေႃႁႃငိုၼ်း မေႃပူၵ်းပွင် ၽဝၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင် မေႃဢွၼ်ႁူဝ်ပိူၼ်ႈ မေႃသွၼ်ဢွၼ်လီ မေႃၸုင်ပိူၼ်ႈႁႂ်ႈၶိုၼ်ႈယႂ်ႇမႂ်ႇသုင် ပေႃးႁၼ်ပိူၼ်ႈလႆႈလီ ႁူမ်ၸူမ်းၸွမ်း မေႃၸွႆႈထႅမ်ပိူၼ်ႈ မေႃယုၵ်ႉယွင်ႈပိူၼ်ႈ မေႃပၼ်ႁႅင်းၸႂ်ပိူၼ်ႈ မေႃၵျေႃႇ မေႃပျေႃႇ မေႃသိူဝ်း ၵူၼ်းၸိူဝ်းၼႆႉၸိုင် ပေႃးႁဝ်းႁဵတ်းၵေႃႉလႆႈ 5 ပီ ႁဝ်းၵေႃႈတေပဵၼ်ၵူၼ်းမေႃၵျေႃႇ မေႃပျေႃႇ မေႃသိူဝ်း မေႃမူၼ်ႈ မေႃသွၼ် မေႃဢွၼ်လီ ၸိူင်ႉၼင်ႇ သြႃႇဢၼ်ပဵၼ်ၵူၼ်းၶႅၼ်ႇ ၵေႃႉၼၼ်ႉၶႃႈယဝ်ႉ။ ႁဝ်းႁဵတ်းသင် ႁဝ်းလူဝ်ႇႁဵတ်းတႄႉတႄႉ တူဝ်ၸႂ်ႁႂ်ႈမၼ်ႈၵိုမ်း ယႃႇပေလိုမ်းတၢင်းယိူင်းဢၢၼ်းၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇမီးဝႆႉၼႂ်းၸႂ်မႃးႁိုင်ၼႃႇယဝ်ႉ ဢဵၼ်းဢၢၼ်းၸိူင်ႉႁိုဝ် ယိူင်းဢၢၼ်းဢီႈသင် ပေႃးႁဝ်းဢမ်ႇလိုမ်း ႁဝ်းၵေႃႈတိုၼ်းဢွင်ႇၶႃႈ ႁဝ်းၵေႃႈတိုၼ်းဢွင်ႇ။ ၵႂၢမ်းတႆးဝႃႈထႅင်ႈၶေႃႈၼိုင်ႈ ယူႇလႂ်ဢမ်ႇပဵၼ်တီႈ ၶီႈလႂ်ဢမ်ႇပဵၼ်ၵွၼ်ႈ။ ၵႂၢမ်းသွၼ်ဢၼ်ၼႆႉၵေႃႈ မိူၼ်ၼင်ႇၶႃႈလၢတ်ႈၼႆႉၶႃႈယဝ်ႉ။ ပေႃးႁဝ်းႁဵတ်းသင် ႁဝ်းလူဝ်ႇတင်ႈဢူၵ်းတင်ႈၸႂ် ၼင်ႈ ဝူၼ်ႉ ၼွၼ်းဝူၼ်ႉ လုၵ်ႉႁဵတ်း ၵႂႃႇႁဵတ်း ပႆႁဵတ်း ယႃႇႁႂ်ႈလိုမ်းသတိ။ သတိ ဝီႇရိယႁဝ်း ႁႂ်ႈမီးတႃႇသေႇ။ ပေႃးႁိုင်မႃး ဢၼ်ႁဝ်းယိူင်းဢၢၼ်းဝႆႉၼၼ်ႉ မၼ်းတိုၼ်းတေလႆႈ မၼ်းတိုၼ်းတေပဵၼ် မၼ်းတိုၼ်းတေဢွင်ႇပၼ်ႁဝ်း။ ဢဝ်ဢသၢၵ်ႈဝႃႈ ဢသၢၵ်ႈႁဝ်းၼႆႉ ၽြႃးပဵၼ်ၸဝ်ႈႁဝ်းသွၼ်ဝႃႈ ၵိူတ်ႇ ၵႄႇ ၸဵပ်း တၢႆ ဢၼ်ၼႆႉမၼ်းပဵၼ်သၽႃႇဝ ၽႂ်ၵေႃႈဢမ်ႇဝႄႈလွတ်ႈလႆႈ။ ပေႃးၵိူတ်ႇမႃးၵေႃႈ ဢွင်ႈဝႄႈ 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 ႁႆႈဢႃႈ လွင်ႈၵိူတ်ႇ။ ၽႂ်ဢမ်ႇၶႂ်ႈၵိူတ်ႇၵေႃႈ ၵႃႈလႆႈၵိူတ်ႇ။ ပေႃးၵိူတ်ႇမႃးပဵၼ်ၵူၼ်း ၵေႃႈယႂ်ႇမႃးယဝ်ႉ။ ပေႃးယႂ်ႇယဝ်ႉၼႆ လွင်ႈၵႄႇ ႁူဝ်ႁွၵ်ႇ ႁူဝ်သႃး ငႃးသွၼ်ႇ တႃမူဝ်း လင်ၵွမ်း ပဵၼ်မႃးယဝ်ႉ ဢမ်ႇဝႄႈလွတ်ႈလႆႈ ဢမ်ႇမီးၽႂ်ဝႄႈလွတ်ႈလႆႈ။ ၵိူတ်ႇ ၵႄႇ ပေႃးၵႄႇယဝ်ႉၼႆၵေႃႈ မီးလွင်ႈၸဵပ်း ၸဵပ်းၶဵဝ်ႈႁႃႉ ၸဵပ်းႁူဝ်ၶဝ်ႇႁႃႉ ၸဵပ်းဢႅဝ်ႁႃႉ ၸဵပ်းတူဝ်ၸဵပ်းၶိင်းႁႃႉ ၸဵပ်းႁႅင်းမူတ်းႁႅင်းသဵင်ႈ ႁိူဝ်ႉတူဝ်ႁိူဝ်ႉၸႂ်ၼႃႇႁႃႉ လွင်ႈၸဵပ်းလွင်ႈသႅပ်ႇၵေႃႈမီးမႃးယဝ်ႉ။ ဢၼ်ၼႆႉၵေႃႈ ၽႂ်ဢမ်ႇဝႄႈလွတ်ႈလႆႈ။ ပေႃးဝၼ်းၼိုင်ႈမႃး လွင်ႈတၢႆၼႆၵေႃႈ ၽႂ်ၵေႃႈဢမ်ႇပူၼ်ႉလွတ်ႈလႆႈ။ ၵိူတ်ႇ ၵႄႇ ၸဵပ်း တၢႆၼႆႉ ပေႃးတၢႆၼႆၵေႃႈ ႁႂ်ႈမေႃတၢႆ ပေႃးတၢႆႁႂ်ႈမေႃတၢႆ ဢမ်ႇလွတ်ႈတၢင်းတၢႆႁေၵေႃႉၶႃႈ။ ၽႂ်ၵေႃႈဢမ်ႇလွတ်ႈတၢင်းတၢႆႁေၵေႃႉ။ ၵူၺ်းၵႃႈ ပေႃးမေႃတၢႆ ၵေႃႈတေမီးၸိုဝ်ႈသဵင်ၵိုၵ်းပိုၼ်းဝႆႉ ၼႃႇ တေမီးၸိုဝ်ႈသဵင်ၵိုၵ်းပိုၼ်းဝႆႉ။ ပေႃးဢမ်ႇမေႃတၢႆ ၵေႃႈႁၢႆလၢႆပဵၼ်လိၼ်မိူင်း ဢမ်ႇၵိုတ်းဝႆႉသင် ၽွၼ်းလီတႃႇလုၵ်ႈလၢၼ် ဝၼ်းမိူဝ်းၼႃႈ။ ၵွပ်ႈပိူဝ်ႈၸိူင်ႉၼၼ် ပဵၼ်ၵူၼ်းမႃး ပေႃးပဵၼ်ၼၢင်းယိင်းၼႆၵေႃႈ ၼၢင်းယိင်းတႆးႁဝ်း ဢၼ်မီးၸိုဝ်ႈသဵင်လင်ၼႂ်းပိုၼ်း မိူၼ်ၼင်ႇ ၸဝ်ႈၼၢင်းၶမ်းၵူႈ ပဵၼ်ၵူၼ်းၵတ်ႉၶႅၼ်ႇလိၵ်ႈလၢႆးတႆး၊ ၸဝ်ႈၼၢင်းဢီႇၶမ်းလႅင် ပဵၼ်ႁေႃၶမ်းမိူင်းတႆး၊ ၸဝ်ႈၼၢင်းသႅင်ႁၢၼ်ႁုင်ၾႃႉ ပဵၼ်ၸဝ်ႈၾႃႉ လုၵ်ႈၸဝ်ႈၾႃႉမိူင်းသႅၼ်ဝီ။ ၶဝ်ၸဝ်ႈၸိူဝ်းၼႆႉ ပဵၼ်ၵူၼ်းႁတ်းႁၢၼ် ႁဵတ်းၵၢၼ်ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းဝႆႉ။ ၶဝ်တၢႆၵႂႃႇ ဢမ်ႇဝႃႈႁဵင်ပီ ဢမ်ႇဝႃႈမိုၼ်ႇပီလၢၼ်ႉပီ မိူဝ်ႈလႂ်ၵေႃႈယဝ်ႉ ၸိုဝ်ႈၶဝ် သဵင်ၶဝ် ၵိုတ်းဝႆႉယူႇၼႂ်းလိၵ်ႈၼႂ်းလၢႆး။ ပေႃးလုၵ်ႈလၢၼ် ပီႈၼွင်ႉၸိူဝ်ႉၶိူဝ်းတႆး လႆႈႁႅၼ်းလူႇႁႅၼ်းတၢၼ်း လႆႈႁဵတ်းပွႆးၸႃႇၵ ပွႆးသိၼ်ပွႆးထမ်း ပိူၼ်ႈၵေႃႈယၢတ်ႇၼမ်ႉပၼ်ပႃးဝႃႈ ၸဝ်ႈၼႆႉ ၸဝ်ႈၼႆႉၼႃႇ မႃးႁပ်ႉၵုသူဝ်ႇတၢင်းလီ ပေႃးလႆႈလီၵေႃႈ ႁႂ်ႈလီထႅင်ႈပၢၵ်ႇပုၼ်ႈႁဵင်ပုၼ်ႈ၊ ပေႃးတူၵ်းတီႈႁၢႆႉၼႆၵေႃႈ ႁႂ်ႈပူၼ်ႉသေ တီႈတုၵ်ႉတီႈယၢၵ်ႈ ႁႂ်ႈပူၼ်ႉသေၵမ်း။ သင်ဝႃႈလႆႈႁွတ်ႈတီႈလီသိူဝ်းသႃႇၵေႃႈ ႁႂ်ႈလႆႈလီသိူဝ်းသႃႇၵႂႃႇ ထႅင်ႈပၢၵ်ႇပုၼ်ႈႁဵင်ပုၼ်ႈလူၺ်ႈတႃႉ။ ပိူၼ်ႈၵေႃႈသူင်ႇၵုသူဝ်ႇပၼ်။ ဢၼ်ၼႆႉပိူၼ်ႈဝႃႈ ၵူၼ်းမေႃတၢႆၼႃႇ ၵူၼ်းမေႃတၢႆ တၢႆဝႆႉၵိုတ်းၸိုဝ်ႈ။ မိူဝ်ႈႁဝ်းဢမ်ႇပႆႇတၢႆၼႆႉ ႁဝ်းလူဝ်ႇၶတ်းၸႂ်ႁဵတ်းလွင်ႈလီ လၢတ်ႈလွင်ႈလီ လိၼ်ႉၶဵဝ်ႈ မၼ်းဢွၵ်ႇမႃးပဵၼ်လူမ်း။ ပေႃးႁဝ်းၸဵၼ်းၸႃးတူၺ်းၵေႃႈ မိူၼ်ၼင်ႇၵူၼ်းႁုင်ၽၵ်းၼၼ်ႉလႄႈ ၵိရိယႃႇၼႆႉ ပိူၼ်ႈသႂ်ႇၸေးႁေ ပဵၼ်မႃးၽၵ်းဝၢၼ်ၼႃႇ ၵူၼ်းႁုင်ၽၵ်းဝၢၼ်။ ပေႃးၵူၼ်းမေႃလၢတ်ႈၵႂၢမ်းဝၢၼ်ၼႆသမ်ႉ ၶဝ်ဢဝ်ပိင်ႇၺႃႇၶဝ်ၼၼ်ႉ ၼႂ်းဢွၵ်းဢေႃၶဝ်ၼၼ်ႉ ႁဵတ်းၵိရိယႃႇမၼ်း။ ၶဝ်ဝူၼ်ႉဢဝ်ၶေႃႈၵႂၢမ်းလီ သႅင်ၵႂၢမ်း မွၼ်းၵႂၢမ်း ၵႂၢမ်းလီႁၵ်ႉလီပႅင်း ၵႂၢမ်းဢၼ်ပၼ်ၽွၼ်းလီ လၢတ်ႈဢွၵ်ႇမႃး ၵႂၢမ်းၼိုင်ႈၶေႃႈၼိုင်ႈၵမ်း သမ်ႉပေႃးၵႃႈယႂ်ႇလိူဝ်ၶမ်းဢႃႉ။ မိူၼ်ၼင်ႇၵႂၢမ်းၵပ်းထုၵ်ႇတႆးႁဝ်း မီးတင်းၼမ်ၼႃႇ။ ႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ။ ပီႈႁူႉသွင် ၼွင်ႉႁူႉၼိုင်ႈ၊ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ပွင်ၶိုၼ်ႈယႂ်ႇ။ ပဵၼ်ၵႂၢမ်းပိူၼ်ႈလၢတ်ႈဢွၵ်ႇမႃး တႄႇမိူဝ်ႈပူၼ်ႉမႃး ဢၢၼ်ႇႁဵင်ပီ ဢၢၼ်ႇပၢၵ်ႇပီ မီးမႃးႁၼ်တေႃႇယၢမ်းလဵဝ်။ ထႅင်ႈႁဵင်ပီ ထႅင်ႈမိုၼ်ႇပီ ထႅင်ႈလၢၼ်ႉပီ ၵႂၢမ်းၸိူဝ်းၼႆႉၵေႃႈ တေမီးၵႂႃႇ ၵိုၵ်းၵူၼ်းႁဝ်း ၶဵင်ႇၵမ်ႇၽႃႇ။ သူပ်းၵူၼ်းၼႆႉ လိၼ်ႉၼႆႉ ပွင်ႇဝႃႈၵူၼ်းမိူင်းၼႃႇၶႃႈ။ လိၼ်ႉၼႆႉ ပွင်ႇဝႃႈၵူၼ်းမိူင်း၊ ၶဵဝ်ႈၼႆႉသမ်ႉ ပွင်ႇဝႃႈၵူၼ်းသိုၵ်းၼႃႇၶႃႈ။ ၶဵဝ်ႈၼႆႉသမ်ႉ ပွင်ႇဝႃႈၵူၼ်းသိုၵ်း၊ ဢွၵ်းဢေႃသမ်ႉ ပွင်ႇဝႃႈၶုၼ်ႁေႃၶမ်းၼႃႇၶႃႈ။ ၼႂ်းတူဝ်ၵူၼ်းႁဝ်းၼႆႉ မီးႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈၼၼ် ၽၢႆႇဝႂ်ထီႉႁႃႈၼႆႉ မၼ်းပွင်ႇဝႃႈ သတိပၺ်ႇၺႃႇ သတိ ဝီႇရိယ။ ပေႃးလႆႈၽၢႆႇဝႂ်ထီႉႁႃႈၼႆႉ ပွင်ႇဝႃႈ ၶႅမ်ႉထီႉၼိုင်ႈဢႃႈ။ ၵူၼ်းၵူႈၵေႃႉ သင်ဝႃႈမီးၽူင်းၼႆၵေႃႈ ႁႂ်ႈမီးတူဝ်ႁႃႈတူဝ်ၼိုင်ႈ။ ပေႃးမီးတူဝ်ႁႃႈတူဝ်ၼိုင်ႈ ယူႇၼႂ်းမၢႆၽူင်းၼႆၵေႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းမီးသတိဝီႇရိယလီတႄႉတႄႉ၊ ပဵၼ်ၵူၼ်းမီးၺၢၼ်ႇပၺ်ႇၺႃႇလီတႄႉတႄႉ။ မၼ်းတေႁဵတ်းသင် မၼ်းတေလၢတ်ႈသင် မၼ်းၵေႃႈထတ်းသၢင်ၼႂ်းတူဝ်မၼ်း ထတ်းသၢင်ဝႃႈ သင်ႇထုၵ်ႇယဝ်ႉ မီးၽွၼ်းလီယဝ်ႉ မၼ်းၸင်ႇၵွႆႈႁဵတ်း မၼ်းၸင်ႇၵွႆႈလၢတ်ႈ။ တူဝ်တီႈႁဵတ်းႁႂ်ႈမီးသတိၼႆႉ ပဵၼ်တူဝ်ႁႃႈၶႃႈ။ ၸႂ်ႉပဵၼ်ၼႂ်းမၢႆၽူင်းၵေႃႈလႆႈ၊ ႁႂ်ႈလႆႈပဵၼ်ဢၼ်ဢသွင်ႇ ၸပ်းတူဝ်ၸပ်းၶိင်း ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵူႈၵေႃႉၶႃႈ။ ၽၢႆႇဝႂ်ထီႉႁႃႈ ပွင်ႇဝႃႈ ၵၢမ်ႇ ၺၢၼ်ႇ ဝီႇရိယ သတိ ပိၺ်ႇၺႃႇ၊ သတိ ပိၺ်ႇၺႃႇ ၺၢၼ်ႇ ပိၺ်ႇၺႃႇ။ ၵမ်းၼႆႉ မႃးဝႂ်ၽၢႆႇထီႉႁူၵ်းၶႃႈၼေႃႈ။ ၽၢႆႇၼႆႉ တင်းမူတ်းမၼ်းမီးယူႇ 87 ၶႅပ်းၶႃႈ။ ၶႃႈတေဢၢၼ်ႇလႆႈႁေ လၢႆဝႂ်ၵေႃႈဢမ်ႇႁူႉ ၵေႃႈ ၶေႃးႁႅင်ႈသဵင်ႁႅပ်ႇဢႃႈ လၢတ်ႈတေႃႇပေႃႈမႄႈပီႈၼွင်ႉၶဝ်လႆႈၵႃႈႁိုဝ်ၵေႃႈ မႃးၵႃႈၼၼ်ႉ ယွၼ်းၵၼ်ႇတေႃးဝႆႉဢွၼ်တၢင်း။ ၵမ်းၼိုင်ႈ ၶႃႈၵူဝ်ပေႃႈမႄႈပီႈၼွင်ႉၶဝ် ၵူဝ်တႆးၵေႃႉၶဝ် ပႂ်ႉထွမ်ႇသေ လၢတ်ႈဝႃႈ ဢလူဝ်း ၽၢႆႇမီးတင်း 87 ၶႅပ်း လုင်းသြႃႇလၢတ်ႈဢဝ်သီႇႁႃႈၶႅပ်းၵူၺ်း ၼႆ ၵေႃႈမၼ်းၼမ်ၼႃႇ။ ၶႃႈၵေႃႈ ၸႂ်ထိုင်ပေႃႈမႄႈပီႈၼွင်ႉၶဝ် ၸႂ်ထိုင်တႆးၵေႃႉၶဝ် လႄႈ ၶႃႈဢွၵ်ႇမႃး မႃးဢုပ်ႇမႃးလၢတ်ႈတေႃႇၶႃႈၼေႃႈ။ ၽၢႆႇဝႂ်ထီႉႁႃႈယဝ်ႉၵႂႃႇၶႃႈ။ ၵမ်းၼႆႉ ၽၢႆႇဝႂ်ထီႉႁူၵ်းၶႃႈၼေႃႈ။ ၽၢႆႇဝႂ်ထီႉႁူၵ်းၶႃႈ။ ဝႂ်ထီႉႁူၵ်းၶႃႈ။ ၽၢႆႇဝႂ်ထီႉႁူၵ်း ပွင်ႇဝႃႈဝၼ်းသုၵ်းၶႃႈ။ ၽၢႆႇဝႂ်ထီႉႁူၵ်းၼႆႉ ပွင်ႇဝႃႈဝၼ်းသုၵ်း။ ဝၼ်းသုၵ်း ပဵၼ်တူဝ်ၵႂၢင်ၶႃႈ။ ၵႂၢင်ၶမ်းၼႃႇ၊ ၵႂၢင်ငိုၼ်း ၵႂၢင်ၶမ်း။ ႁၢင်ႈလီၶႃႈ ၵႂၢင်ၼႆႉ။ ၽၢႆႇဝႂ်ထီႉႁူၵ်း ပွင်ႇဝႃႈ ဝၼ်းသုၵ်းၶႃႈ၊ ဝၼ်းသုၵ်း ၵႂၢင်ၶႃႈ။ ၵူၼ်းၵိူတ်ႇဝၼ်းသုၵ်းၶဝ် ၸဵမ်ယိင်းၸဵမ်ၸၢႆးၵူႈၵေႃႉ ပဵၼ်ၵူၼ်းႁၢင်ႈလီ ႁၢင်ႈလဝ်း ၸဵမ်ၼွၵ်ႈၸဵမ်ၼႂ်း။ ၵမ်ႈၼမ်ပဵၼ်ၵူၼ်းၸႂ်ၼမ် ပဵၼ်ၵူၼ်းလၢႆၸႂ် မီးၵေႃႉႁၵ်ႉ ၼိုင်ႈဢမ်ႇပေႃးသွင် သွင်ဢမ်ႇပေႃးသၢမ် သီႇၵေႃႈပေႉမႃးၸႂ်ၼမ်ၼႃႇ။ မေႃၵႂၢမ်းၶဝ်ဝႃႈၸိူင်ႉၼၼ်။ ၵူၼ်းဢၼ်ပဵၼ်ၵိူတ်ႇဝၼ်းသုၵ်းၼႆႉ ၶဝ်ပဵၼ်ၵူၼ်းၸႂ်ၼမ် တင်ႈတႄႇ ၵမ်ၼိူတ်ႇ ၵိူတ်ႇမႃး ၸႃႇတိၶဝ် ၵူႈၵေႃႉၵူႈၵူၼ်း။ ၵူၺ်းၵႃႈ မၢင်ၵေႃႉၵေႃႈ ဢမ်ႇပဵၼ်တၢင်းၼွၵ်ႈမၼ်း ပဵၼ်တၢင်းၼႂ်းမၼ်းၵူၺ်း။ မၢင်ၵေႃႉၵေႃႈ ၶဝ်ဢမ်ႇၸႂ်ႈၼမ် ၵွပ်ႈပိူဝ်ႈဝႃႈ ၶဝ်မီးပိင်ႇၺႃႇ ၺၢၼ်ႇပိင်ႇၺႃႇ မေႃထိင်းၸႂ်ထိင်းတူဝ် မေႃထိင်းဢိင်ႇၸရေႇသမႃႇထိ မေႃထိင်းၸိုဝ်ႈသဵင် လႄႈ ၽႂ်ၵေႃႈဢမ်ႇႁူႉ ၼႂ်းၸႂ်ၶဝ်ပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝၼ်းသုၵ်း ပွင်ႇဝႃႈ မေႃလၢတ်ႈမေႃၸႃ ပဵၼ်ၵူၼ်းမီးပိင်ႇၺႃႇ လၵ်းလႅမ်လႅတ်းသႅဝ်း ၽၢႆႇလၢတ်ႈၽၢႆႇၸႃ ၽၢႆႇတွႆႇတိုင်ႈ လဵတ်းတိင်ႇႁွင်ႉၵႂၢမ်း ဢၼုပိင်ႇၺႃႇပၢႆးမွၼ်း ယူႇတၢင်းႁွင်ႇသိုဝ်ႈသိုဝ်ႈၶႃႈ ယူႇတၢင်းႁွင်ႇသိုဝ်ႈသိုဝ်ႈ ၼႃႈတၢင်းႁွင်ႇ ၵႂႃႇႁႃၵိၼ်ႁႃယမ်ႉ လၢပ်ႈလီ ၵၢၼ်ၵႃႉၵၢၼ်ၶၢႆလီ လၢပ်ႈသပ်ႉပၵႃႇလီ မဵတ်ႉတႃႇလီ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး ၼႃႈတၢင်းႁွင်ႇ။ တီႈပွင်ႇၵႂၢင်ၼႆႉ ၵေႃႈပွင်ႇဝႃႈ ႁၢင်ႈလီ လီႁၵ်ႉ။ ဝၼ်းသုၵ်းၼႆႉ ပွင်ႇဝႃႈ ႁၢင်ႈလီ လီႁၵ်ႉ။ တႃၵူၼ်းႁဝ်းၼႆႉ တူၺ်းၵႂႃႇတၢင်းၼႃႈ ႁၼ်ၵႆလႆႈ ၼႃႈ၊ တႃၵူၼ်းႁဝ်းၼႆႉ တူၺ်းၵႂႃႇတၢင်းၼႃႈ ႁၼ်ၵႆလႆႈ။ ၵူၺ်းၵႃႈ တႃႁဝ်းၼႆႉ ၶိုၼ်းတူၺ်းၶူၼ်တႃႁဝ်း ဢမ်ႇတူၺ်းလႆႈ ဝႃႈၶူၼ်တႃႁဝ်း ၶႅမ်ႉႁႃႉ ဢမ်ႇၶႅမ်ႉ၊ ၶူၼ်တႃႁဝ်း ၼႃႁႃႉ ဢမ်ႇၼႃၼႆႉ ဢမ်ႇတူၺ်းလႆႈၶႃႈ။ မၢၵ်ႇတႃႁဝ်းၼႆႉ တူၺ်းၵႂႃႇတၢင်းၼႃႈလႆႈ၊ ၵူၺ်းၵႃႈ တူၺ်းၶူၼ်တႃၶိုၼ်းဢမ်ႇလႆႈ။ ၵူၺ်းၼႃႇ ၵူၼ်းၼႆႉ မီးပိင်ႇၺႃႇ မီးၺၢၼ်ႇ မၢၵ်ႇတႃႁဝ်းၶႃႈၼႆႉ တူၺ်းၵႂႃႇတၢင်းၼႃႈၼႆႉ တူၺ်းလႆႈဝႃႈ တူၺ်းၶိုၼ်းၶူၼ်တႃဢမ်ႇလႆႈ။ ၵူၺ်းၵႃႈ ၵူၼ်းႁဝ်းသမ်ႉမီးပိင်ႇၺႃႇ ၵႂႃႇသိုဝ်ႉၸမ်ႈမႃးတူၺ်းဢဝ်ၼေႃႈ၊ ၵႂႃႇသိုဝ်ႉၸမ်ႈမႃးတူၺ်း ဝႃႈၶူၼ်တႃႁဝ်းၼႆႉယၢဝ်းႁႃႉ၊ ၶူၼ်တႃႁဝ်းၼႆႉပွတ်းႁႃႉ၊ ၶူၼ်တႃႁဝ်းၼႃႁႃႉ၊ ၶူၼ်တႃႁဝ်းဝၢင်ႁႃႉၼႆ လႆႈသိုဝ်ႉမၢၼ်ႇၸမ်ႈမႃးထွင်ႇၶိုၼ်း တေလႆႈႁၼ်ဢႃႈ။ ၵူၺ်းၵႃႈ ပိူၼ်ႈဝႃႈ မၢၵ်ႇတႃႁဝ်းၼႆႉ တူၺ်းၵႂႃႇတၢင်းၼႃႈလႆႈ၊ တူၺ်းၶူၼ်တႃၸဝ်ႈၵဝ်ႇ ဢမ်ႇႁၼ်ၶိုၼ်းဝႃႈ။ ၵႂၢင်ၵေႃႈမိူၼ်ၵၼ်ဢႃႈ၊ ၵႂၢင်ၼႆႉ ၶဝ်ႁၢင်ႈလီၼႃႇ၊ ၶဝ်ဢမ်ႇႁၼ်ၶဝ် ၶဝ်ၶိုၼ်းဝႃႈ။ ဢေႃႈ ၼႂ်းၵႃႈတူဝ်ႁူၵ်းၵေႃႈ လွင်ႈၽၢႆႇမေႃဢုပ်ႇမေႃလၢတ်ႈ၊ လွင်ႈၽၢႆႇမေႃၵပ်းသိုပ်ႇပိူၼ်ႈ၊ လွင်ႈၽၢႆႇပၢႆးမွၼ်း၊ လွင်ႈႁႆႇတိုင်ႈ တွႆႇတိင်ႇ ႁွင်ႉၵႂၢမ်းလဵတ်းတိင်ႇ၊ လွင်ႈၽၢႆႇပၢႆးမွၼ်းၼႆႉ ပိူၼ်ႈဝႃႈတူဝ်ႁူၵ်းၶႃႈ။ ပေႃးၸိူင်ႉၼၼ် ပေႃးၽႂ်ၸၼ်လႆႈၽၢႆႇတူဝ်ႁူၵ်းၼႆၵေႃႈ သင်ဝႃႈႁဵတ်းၵၢၼ်ပၢႆးမွၼ်းၼႆၵေႃႈ ၸိုဝ်ႈသဵင်လင် မီးဢၵျူဝ်း မီးၽွၼ်းလီ။ သင်ဝႃႈဢမ်ႇလႆႈႁဵတ်းၵၢၼ်ပၢႆးမွၼ်းၼႆၵေႃႈ ႁဵတ်းၽၢႆႇပွႆးၸႃးၼႃႇ၊ ပိူၼ်ႈႁွင်ႉပွႆးၸႃး။ တေပၼ်ဢၵျူဝ်းၶႃႈၼႃႇ၊ ပၼ်ဢၵျူဝ်း ပၼ်ၽွၼ်းလီ တေလႆႈၵိၼ်လႆႈလူႇ လႆႈၵိၼ်လႆႈယမ်ႉ လႆႈၵိၼ်လႆႈယူႇ လႆႈၵိၼ်လႆႈလူႇ လႆႈၵိၼ်လႆႈယမ်ႉၶႃႈ။ ပွင်ႇဝႃႈလီၶႃႈ၊ လီၽၢႆႇပၢႆးမွၼ်း ပၢႆးဢၼုပိင်ႇၺႃႇ လွင်ႈၽၢႆႇလဵတ်းတိင်ႇ ႁွင်ႉၵႂၢမ်း တွႆႇတိုင်ႈ ၵႃႈဝႅၼ် ၵူၼ်းပႅၵ်ႇ ၵူၼ်းပႅၵ်ႇ ဢၼ်ပိူၼ်ႈႁဵတ်းႁႂ်ႈပိူၼ်ႈယုမ်ႉပိူၼ်ႈၶူဝ်ၼႆႉၼႃႇ။ ဢၼ်ၼႆႉ ၶႅမ်ႉတႄႉတႄႉၶႃႈ။ တူဝ်ႁူၵ်းၼႆႉ ပေႃးမီးၼႂ်းမၢႆၽူင်းၼႆၵေႃႈ ပွင်ႇဝႃႈၸိူင်ႉၼၼ်ၶႃႈ။ ပေႃးမႃးယိပ်းလႆႈၽၢႆႉၼႆၵေႃႈ ပွင်ႇဝႃႈၸိူင်ႉၼၼ်ၶႃႈ။ တီႈပွင်ႇပဵၼ်ဢၼ်လဵဝ်ၵၼ်။ ၵူၼ်းႁဝ်းၶႃႈၼႆႉ ပေႃးၽႂ်မေႃဝႆႉ တူဝ်ၵျေႃႇ ၸႂ်ၵျေႃႇ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းႁဵတ်းၵၢၼ်သင်ၵေႃႈဢွင်ႇၶႃႈၼႃႇ၊ ႁဵတ်းၵၢၼ်သင်ၵေႃႈဢွင်ႇ။ ပေႃးၵူၼ်းဢၼ်ၸႂ်လမ်ငၢႆႈ တေႃးသယႂ်ႇ ၼႃႈတူႇပိုင်ႈသိုင်ႈ ၸႂ်ပိတ်းၸႂ်လမ်ငၢႆႈ ပေႃးၵူၼ်းၸိူင်ႉၼၼ်တႄႉ တႆးၵေႃႉၵေႃႈဢမ်ႇမီး။ ၵူၼ်းႁၵ်ႉၵေႃႈဢမ်ႇမီး ၵူၼ်းၶႂ်ႈယူႇၸမ်ၵေႃႈဢမ်ႇမီး ၵၢၼ်မၢၵ်ႈမီးၵေႃႈယၢပ်ႇၽိုတ်ႇၼႃႇ။ ပိူၼ်ႈဝႃႈ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးၵေႃႉ မၼ်းဢမ်ႇဝိၼ်လႆႈၼႆဝႃႈ။ ၵႆႇၼႆႉ ပေႃးဢမ်ႇမီးၶူၼ်ၵေႃႈ ဢမ်ႇဝိၼ်လႆႈ၊ ၵူၼ်းၼႆႉ ပေႃးဢမ်ႇမီးၵေႃႉၵေႃႈ ဢမ်ႇဝိၼ်လႆႈ။ မၼ်းပွင်ႇဝႃႈ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးၵေႃႉ မၼ်းဢမ်ႇၶိုၼ်ႈယႂ်ႇလႆႈၼႃႇ၊ မၼ်းဢမ်ႇၶိုၼ်ႈယႂ်ႇလႆႈ။ မီးၵၢၼ်မီးငၢၼ်းမႃးၵမ်းၼႆႉ တူဝ်ၸဵတ်းၵၼ်ၼႃႇ တူဝ်ၸဵတ်းၵၼ်ၼႃႇ။ မႂ်ႇသုင်ၶႃႈ တူဝ်ၸဵတ်းမႃးၶႃႈ တူဝ်ၸဵတ်း။ ဢဝ် မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶဝ်မီးၵၢၼ် ၶဝ်မႃးယဝ်ႉၶႃႈ။ မိူဝ်ႈလဵဝ်ၼႆႉ ယွၼ်းလိုဝ်ႈၵၼ်ၼႆႉၵွၼ်ႇ ၵွႆႈဢုပ်ႇၵၼ်ထႅင်ႈၶႃႈ။ လွင်ႈဢုပ်ႇတေႃႉတႆႇၶႆႈၼႄၵၼ် မီးထႅင်ႈတင်းၼမ်ၼႃႇ။ ၵွႆႈဢုပ်ႇ ၵွႆႈႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ တႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၶႃႈ။